ปรารถนาสิ่งหนึ่งประการใด ขอให้สมความมุ่งมาดปรารถนา ทั่วกันทุกท่านทุกคน မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ ႁၵ်ႉၵူႈၵေႃႉၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈ မိူဝ်ႈၼႆႉၶႃႈ သြႃႇမိူင်းလီ ၵဵင်းမႆႇ တေဢဝ်လွင်ႈ ၵပ်းၵၢႆႇလူၺ်ႈ ႁိူၼ်းပႅတ်ႇလင် လွၵ်းလၢႆးႁဵတ်းႁိူၼ်း ႁဵတ်းႁိူၼ်း ဢၼ်ႁႂ်ႈယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁဵတ်းႁိူၼ်း ႁႂ်ႈယူႇပဵၼ်သထေး။ ၶေႃႈထီႉၼိုင်ႈ တေလႆႈလွင်ႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ႁၵ်ႉၵၼ်ၽွမ်ႉၵၼ်။ ၶေႃႈထီႉသွင် ဢႃႇယုယိုၼ်းယၢဝ်း။ ၶေႃႈထီႉသၢမ် မီးငိုၼ်း။ ပေႃးႁဵတ်းႁိူၼ်း မိူၼ်ၼင်ႇလုင်းသြႃႇ တၢင်ႇလၢတ်ႈၼႆႉ မိူၼ်ၼင်ႇလုင်းသြႃႇလၢတ်ႈၼႆႉ သူၸဝ်ႈၼႆႉ သူၸဝ်ႈ တေလႆႈသၢမ်ဢၼ်။ ဢၼ်ထီႉၼိုင်ႈ တေလႆႈယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း။ ဢၼ်ထီႉသွင် သူၸဝ်ႈတေလႆႈႁၵ်ႉၵၼ်ၽွမ်ႉၵၼ် ၼႂ်းႁိူၼ်းဢွမ်ႇလွမ်ႉၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႃႈႁိူၼ်းမူၼ်းလီ။ ဢၼ်ထီႉသၢမ် သူၸဝ်ႈတေပဵၼ်ၵူၼ်းသထေး ယူႇလီ မီးငိုၼ်း မီးငိုၼ်းမီးၶမ်း မၢၵ်ႈမီး ပဵၼ်ၵူၼ်းမီး။ ၼႂ်းသၢမ်ၶေႃႈၼႆႉ ယူႇတီႈႁိူၼ်း ႁိူၼ်း ပၼ်ႁႂ်ႈၵူၼ်းႁဝ်း ပဵၼ်လႆႈ ၵူႈလွင်ႈလွင်ႈ။ ၵူၼ်းဢမ်ႇၸၢင်ႈႁဵတ်းႁႂ်ႈႁိူၼ်း ပဵၼ်ၸိူင်ႉႁိုဝ်လႆႈ။ ၵူၼ်း ၸႂ်ႉႁႂ်ႈႁိူၼ်းပဵၼ်ၸိူင်ႉႁိုဝ်လႆႈ ပွၵ်ႈလဵဝ်ၵူၺ်း။ ၵူၼ်းၼႆႉ ၸႂ်ႉႁိူၼ်းလႆႈ ပွၵ်ႈလဵဝ်ၵူၺ်း။ ၵူၺ်းၵႃႈ ႁိူၼ်းၼၼ်ႉ ၸႂ်ႉၵူၼ်းႁဝ်း လႆႈတေႃႇၸူဝ်ႈသၢၵ်ႈ။ ႁိူၼ်းၼၼ်ႉ ပၼ်ၽွၼ်းလီႁဝ်း တေႃႇၸူဝ်ႈသၢၵ်ႈ ပေႃးႁဵတ်းလီ။ ႁိူၼ်းၼၼ်ႉ ပေႃးႁဵတ်းဢမ်ႇလီ ၵေႃႈပၼ်တၢမ်ႇႁဝ်း ပၼ်တုၵ်ႉၶႁဝ်း ပၼ်ယၢပ်ႇ ပၼ်ႁိူဝ်ႉ ပၼ်ပဵၼ်ယေႃးၵႃႇလႆႈ တေႃႇၸူဝ်ႈသၢၵ်ႈမိူၼ်ၵၼ်။ ပေႃးႁဵတ်းႁိူၼ်းမႅၼ်ႈမဵဝ်းမၼ်း ႁိူၼ်းၼၼ်ႉတေပၼ်ၽွၼ်းလီ ႁႂ်ႈၵူၼ်းႁဝ်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း။ ႁိူၼ်းၼၼ်ႉတေပၼ် ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ၼႃႈႁိူၼ်းမူၼ်းလီ။ ႁိူၼ်းၼၼ်ႉတေပၼ် ယူႇလီမီးငိုၼ်း မၢၵ်ႈမီး ပဵၼ်ၵူၼ်းမၢၵ်ႈၵူၼ်းမီး။ ဢထိပ်ႉပႄႇမၼ်းပွင်ႇဝႃႈ ႁဵတ်းႁိူၼ်းမႅၼ်ႈမဵဝ်းမၼ်း တေပဵၼ်သထေး တေပဵၼ်ၵူၼ်းမီး တေပဵၼ်ၵူၼ်းဢႃႇယုယိုၼ်းယၢဝ်း ယူႇတီႈႁိူၼ်းလင်ၼၼ်ႉ။ ပေႃးႁဝ်းပႂ်ႉတူၼ်ႈမၢၵ်ႇမူင်ႈ ႁဝ်းၵေႃႈတေလႆႈၵိၼ်မၢၵ်ႇမူင်ႈသုၵ်း။ မၢၵ်ႇမူင်ႈမီးၼႂ်းသူၼ်ႁဝ်း ပေႃးႁဝ်းဢမ်ႇပႂ်ႉတူၼ်ႈမၼ်း ပေႃးႁဝ်းၵႂႃႇယူႇတၢင်ႇတီႈ ႁဝ်းၵေႃႈဢမ်ႇလႆႈၵိၼ်မၢၵ်ႇမူင်ႈသုၵ်း။ မၢၵ်ႇမူင်ႈမၢၵ်ႇမႃးၵေႃႈ ပိူၼ်ႈတေၵိၼ်ၵူၺ်း။ ၵွပ်ႈပိူဝ်ႈဝႃႈ သူၼ်ႁဝ်း ႁဝ်းဢမ်ႇပႂ်ႉ၊ ႁိူၼ်းႁဝ်း ႁဝ်းဢမ်ႇယူႇ။ သင်ဝႃႈ ႁိူၼ်းႁဝ်း ႁဝ်းယူႇ၊ သူၼ်ႁဝ်း ႁဝ်းပႂ်ႉ၊ မၢၵ်ႇမႆႉမၢၵ်ႇတွၵ်ႇ ဢွၵ်ႇမႃးၼႂ်းသူၼ်ႁဝ်း ႁဝ်းၵေႃႈလႆႈၵိၼ်။ ၼႂ်းသူၼ်ႁဝ်း ႁဝ်းလုမ်းလႃး၊ ၼႂ်းႁိူၼ်းႁဝ်း ႁဝ်းလုမ်းလႃး၊ မီးသင်မႃး ႁဝ်းၵေႃႈလႆႈၸၢမ်ႇ ၸေးၸိမ်ႇ လွင်ႈၵိၼ် လွင်ႈတၢင်းၵျေႃႇၸႂ်သိူဝ်းၸႂ် လွင်ႈဢႃႇယုယိုၼ်းယၢဝ်း လွင်ႈပၢႆးယူႇလီ ယူႇလီမီးငိုၼ်း။ ႁိူၼ်းႁဝ်း ႁဝ်းလူဝ်ႇႁဵတ်း ဢဝ်ႁင်းၵူၺ်း၊ သူၼ်ႁဝ်း ႁဝ်းလူဝ်ႇလုမ်းလႃး ပႂ်ႉပႃး ထိင်းသိမ်းႁင်းၵူၺ်း၊ သူၼ်ႁဝ်း ႁဝ်းလူဝ်ႇလွမ်ႉႁူဝ်ႉႁင်းၵူၺ်း၊ သူၼ်ႁဝ်း ႁဝ်းလူဝ်ႇလုမ်းလႃးႁင်းၵူၺ်း။ ၽုၵ်ႇမၢၵ်ႇမူင်ႈၵေႃႈ လႆႈၵိၼ်မၢၵ်ႇမူင်ႈ၊ ၽုၵ်ႇမၢၵ်ႇလၢင်းၵေႃႈ လႆႈၵိၼ်မၢၵ်ႇလၢင်း၊ ၽုၵ်ႇၵူၺ်ႈၵေႃႈ လႆႈၵိၼ်ၵူၺ်ႈ၊ ၵွပ်ႈပိူဝ်ႈပဵၼ်သူၼ်ႁဝ်း။ ႁဝ်းမီးသူၼ်ဝႆႉ ပေႃးႁဝ်းဢမ်ႇယူႇ ပေႃးႁဝ်းဢမ်ႇပႂ်ႉ ပေႃးႁဝ်းဢမ်ႇတူၺ်း ပေႃးႁဝ်းဢမ်ႇလုမ်းလႃး ပိူၼ်ႈၵေႃႈ ၶႂ်ႈႁဵတ်းႁိုဝ်ၵေႃႈ ပိူၼ်ႈမႃးႁဵတ်း၊ ၶႂ်ႈၵိၼ်ၸိူင်ႉႁိုဝ်ၵေႃႈ ပိူၼ်ႈမႃးဢဝ်ၵိၼ်လႆႈ၊ ၵွပ်ႈပိူဝ်ႈဝႃႈ ၸဝ်ႈၶွင်သူၼ် ၸဝ်ႈၶွင်ႁိူၼ်းဢမ်ႇယူႇ။ ႁိူၼ်းႁဝ်း ႁဝ်းလူဝ်ႇႁဵတ်းႁႂ်ႈၶႅမ်ႉ ႁႂ်ႈမၼ်းလီ ႁႂ်ႈမၼ်းမႅၼ်ႈၸွမ်းၵျၢမ်းလေႃးၵ။ ပေႃးဝႃႈမၼ်းမႅၼ်ႈၸွမ်းၵျၢမ်းလေႃးၵ ၽိင်ႈၽႃႉ ၽႃႉၽူၼ် လိၼ်မိူင်း တွင်ႉၽႃႉ တေပၼ်ၽွၼ်းလီ သူၸဝ်ႈယူႇလီ ၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ဢႃႇယုယၢဝ်းယိုၼ်းလႆႈယူႇ။ ႁဵတ်းႁိူၼ်း ႁိူၼ်းဢၼ်လီလိူဝ်ပိူၼ်ႈ ႁိူၼ်းဢၼ်ႁႃၵိၼ်ငၢႆႈလိူဝ်ပိူၼ်ႈ ၼႃႇ။ ပေႃးဝႃႈၽႂ်ၶႂ်ႈႁဵတ်းႁိူၼ်း ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ယူႇလီမီးငိုၼ်း ပဵၼ်ၵူၼ်းမၢၵ်ႈၵူၼ်းမီး ႁၵ်ႉၵၼ်ၽွမ်ႉၵၼ် ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်။ ႁိူၼ်းဢၼ်ႁႃၵိၼ်ငၢႆႈ လီထီႉၼိုင်ႈ ဢၼ်လီလိူဝ်ပိူၼ်ႈ ဢၼ်လီထီႉၼိုင်ႈ ဢၼ်တေလၢတ်ႈၼႄသူၸဝ်ႈၼႆႉ ပဵၼ်ၸိူင်ႉၼႆၶႃႈဢေႃႈ။ ၶေႃႈထီႉၼိုင်ႈ ႁိူၼ်း ဝၢႆႇၵႂႃႇတၢင်းၸၢၼ်း ႁႃၵိၼ်ငၢႆႈလိူဝ်ပိူၼ်ႈၵူႈမဵဝ်း မီးငိုၼ်း မီးၶမ်း မီးတၢင်းၵျေႃႇၸႂ်သိူဝ်းၸႂ် ဢွမ်ႇလွမ်ႉၽွမ်ႉၵၼ် ႁၵ်ႉၵၼ်ပႅင်းၵၼ် ငိုၼ်းလႆႈငၢႆႈ ႁႃၵိၼ်ႁႃယမ်ႉငၢႆႈ တေႃႇၸူဝ်ႈသုတ်းပၢၼ် ထိုင်သိုပ်ႇပၢၼ်လုၵ်ႈပၢၼ်လၢၼ် ၵေႃႈမိူၼ်ၼၼ်ၶႃႈ။ ႁိူၼ်းလႂ် ဝၢႆႇၵႂႃႇတၢင်းၸၢၼ်း ၵေႃႈႁႃၵိၼ်ငၢႆႈ မိူၼ်ၼင်ႇႁဝ်းၶီႇႁိူဝ်း လွင်ႈၸွမ်းၼမ်ႉၼၼ်ႉၶႃႈဢေႃႈ။ ပေႃးႁဝ်းၶီႇႁိူဝ်း လွင်ႈၸွမ်းၼမ်ႉ ႁဝ်းၵေႃႈဢမ်ႇလႆႈယၢပ်ႇ ဢမ်ႇလႆႈႁိူဝ်ႉ။ တေႃႈတႄႉဝႃႈ ထိင်းႁူဝ်ႁိူဝ်း ႁႂ်ႈႁိူဝ်းလွင်ႈၵႂႃႇၸွမ်းၼမ်ႉၵူၺ်း၊ ၼမ်ႉတေဢီးၵႂႃႇႁိူဝ်းႁဝ်းဢၼ်ၼင်ႈယူႇၼၼ်ႉၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းပေႃႈမႄႈပီႈၼွင်ႉႁဝ်းၶဝ် သင်ဝႃႈၽႂ်လႂ်ႁဵတ်းႁိူၼ်း ဝၢႆႇၼႃႈၵႂႃႇတၢင်းၸၢၼ်း ပေႃးၼႆၸိုင် ႁႃၵိၼ်ငၢႆႈလိူဝ်ပိူၼ်ႈ ထီႉၼိုင်ႈၶႃႈ၊ လႆႈလီထီႉၼိုင်ႈၶႃႈ။ ႁဵတ်းသင်လႄႈ ႁိူၼ်းဝၢႆႇၵႂႃႇတၢင်းၸၢၼ်း လီထီႉၼိုင်ႈ ပေႃးဝႃႈၼႆၸိုင် ၵွပ်ႈပိူဝ်ႈဝႃႈ လူမ်းလုၵ်ႉတၢင်းၸၢၼ်း ၵႂႃႇတၢင်းႁွင်ႇၶႃႈဢေႃႈ။ ပေႃးႁိူၼ်းၽႂ် ဝၢႆႇၵႂႃႇတၢင်းၸၢၼ်း ပေႃးၼႆတႄႉ ႁိူၼ်းၼၼ်ႉ ႁႃၵိၼ်ငၢႆႈ ယူႇလီမီးငိုၼ်း ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် လိူဝ်ပိူၼ်ႈၶႃႈဢေႃႈ။ ၼမ်ႇပၢတ်ႈၼိုင်ႈ ထီႉၼိုင်ႈ ႁိူၼ်းလူဝ်ႇလႆႈဝၢႆႇၵႂႃႇတၢင်းၸၢၼ်း လီလိူဝ်ပိူၼ်ႈၶႃႈဢေႃႈ။ ႁိူၼ်းၼႆႉ ပေႃးဝႃႈႁဵတ်းလႆႈ တၢင်းတႂ်ႈယႂ်ႇၵႂၢင်ႈ တၢင်းၼိူဝ်ၵႅပ်ႈလဵၵ်ႉ ႁႂ်ႈၼမ်ႉၸၢႆးၶႃး ၶိုၼ်းတူၵ်းၶိုၼ်း တၢင်းၼႃႈႁိူၼ်း တၢင်းလင်ႁိူၼ်း တူၵ်းၶိုၼ်းၼိူဝ်ၸၢၼ်းႁဝ်း။ ၵူၺ်းၵႃႈ ပေႃးဝႃႈ ဢမ်ႇၶႂ်ႈႁဵတ်းၸၢၼ်းသွင်ၽၢႆႇ ဢမ်ႇၶႂ်ႈႁဵတ်းဝႃႇရၼ်ႇတႃႇသွင်ၽၢႆႇၵေႃႈ ႁဵတ်းတၢင်းၼႃႈႁိူၼ်း ပဵၼ်ဝႃႇရၼ်ႇတႃႇ။ ၸၢၼ်း ပေႃးမီးၸၢၼ်း တၢင်းၼႃႈႁိူၼ်း ၼမ်ႉဢၼ်လႆလူင်းတီႈ ၼိူဝ်လင်ၶႃး တူၵ်းမႃးၶိုၼ်းၼိူဝ်ၸၢၼ်းႁဝ်း ပေႃးၸိူင်ႉၼၼ်ၸိုင် ပွင်ႇဝႃႈ ငိုၼ်းတေၸွႆႈၵူၼ်းၼႂ်းႁိူၼ်းႁဝ်းလႆႈၵူႈၵေႃႉသေဢမ်ႇၵႃး ငိုၼ်းတေၸွႆႈပႃးၸိူဝ်ႉၶိူဝ်းပီႈၼွင်ႉႁဝ်း ဢၼ်ပဵၼ်ၸိူဝ်ႉႁိူဝ်ႇၶိူဝ်းႁဝ်း ၸိူဝ်ႉငိူၼ်ႈ လိူတ်ႈလဵဝ်ၵၼ် ပီႈၼွင်ႉၵၼ် တေလႆႈၸၢမ်ႇၸေးၸိမ်ႇမိူၼ်ၵၼ်ၵူႈၵေႃႉၶႃႈ။ ၵုမ်ႇလုမ်ႇ ၵုမ်ႇထူၼ်ႈ တဵမ်ထူၼ်ႈၵူႈၵေႃႉၶႃႈ။ ပေႃးဝႃႈႁိူၼ်း ၼမ်ႉၸၢႆးၶႃးၶိုၼ်းတူၵ်းၼိူဝ်ၸၢၼ်းႁဝ်းၶိုၼ်း၊ ပေႃးဝႃႈၼမ်ႉၸၢႆးၶႃးႁဝ်းတူၵ်းလႆႈသီႇၽၢႆႇႁွပ်ႈႁိူၼ်း ပေႃးၼႆၸိုင် ဢမ်ႇႁူဝ်ႈ ငိုၼ်းဢမ်ႇႁူဝ်ႈ ငိုၼ်းဢမ်ႇႁူဝ်ႈ ၶမ်းဢမ်ႇႁူဝ်ႈ။ ပေႃးဝႃႈၼမ်ႉၸၢႆးၶႃးႁဝ်းတူၵ်းၶိုၼ်းၼိူဝ်ၸၢၼ်းႁဝ်း တၢင်းၼႃႈတၢင်းလင် ပေႃးၼႆၵေႃႈ ႁဝ်းလႆႈတုင်းၶိုၼ်း ၼမ်ႉႁွင်ႇၸၢႆးၶႃးႁဝ်းၶိုၼ်းတူၵ်းၼိူဝ်ၸၢၼ်းႁဝ်းၼႆၸိုင် ငိုၼ်းတေမုၼ်ယူႇၼႂ်းၸိူဝ်ႉၶိူဝ်းႁဝ်းဢႃႉ ၼႂ်းႁဝ်းပီႈၼွင်ႉၵူၺ်းၼႃႇ တေၸွႆႈၶိုၼ်းၼႂ်းၸိူဝ်ႉၶိူဝ်းႁဝ်းပီႈၼွင်ႉလႆႈၵုမ်ႇလုမ်ႇတဵမ်ထူၼ်ႈ။ ၵူၺ်းၵႃႈ သင်ဝႃႈဢမ်ႇၸၢင်ႈႁဵတ်းၸၢၼ်းသီႇၽၢႆႇ ၵေႃႈႁဵတ်းသွင်ၽၢႆႇ တၢင်းၼႃႈတၢင်းလင်ၵေႃႈလီ၊ ဢမ်ႇၼၼ်ၵေႃႈ တၢင်းၼႃႈဢမ်ႇၸၢင်ႈႁဵတ်း ၵေႃႈႁႂ်ႈႁဵတ်းတၢင်းၼႃႈ ႁႂ်ႈၼမ်ႉၸၢႆးၶႃးၶိုၼ်းတူၵ်းၼိူဝ်ၸၢၼ်း ၸိူင်ႉၼႆၸင်ႇပဵၼ်ငိုၼ်း ၸွႆႈၶိုၼ်းၼႂ်းႁိူၼ်းႁဝ်းလႆႈတဵမ်ထူၼ်ႈ။ ယႃႇပေပၼ်ၼမ်ႉၸၢႆးၶႃးႁဝ်း ၵႂႃႇတူၵ်းၼႂ်းဝဵင်းပိူၼ်ႈ၊ ယႃႇပေပၼ်ၼမ်ႉၸၢႆးၶႃးႁဝ်း ယႃႇပေၵႂႃႇတူၵ်းၼႂ်းဝဵင်းပိူၼ်ႈလႃးလႃး။ ပေႃးၵႂႃႇတူၵ်းၼႂ်းဝဵင်းပိူၼ်ႈၼႆ ပွင်ႇဝႃႈ ႁဝ်းႁႃပိူၼ်ႈၸၢႆႇ ႁဝ်းလႆႈပိူၼ်ႈၸၢႆႇၼႃႇ ႁဝ်းၵဵပ်းငိုၼ်းပိူၼ်ႈၸၢႆႇၵိၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၼမ်ႉၸၢႆးၶႃးႁႂ်ႈတူၵ်းၶိုၼ်းၼိူဝ်ၸၢၼ်းႁဝ်း။ ၶေႃႈထီႉသွင် ၼမ်ႉၸၢႆးၶႃးတူၵ်းၶိုၼ်းၼိူဝ်ၸၢၼ်းႁဝ်း။ ၶေႃႈထီႉသၢမ် ၽုၵ်ႇ ၽုၵ်ႇတူၼ်ႈမႆႉမဵဝ်းဢၼ်ၵိၼ်လႆႈ မိူၼ်ၼင်ႇ မၢၵ်ႇမူင်ႈ မၢၵ်ႇလၢင်း မၢၵ်ႇၽႃႈ မၢၵ်ႇၸွၵ်း မၢၵ်ႇဢူဝ်း ယွတ်ႈၽၵ်းဢၼ်ၵိၼ်လႆႈ ဝႆႉတၢင်းလင်ႁိူၼ်းၼႃႇ ဝႆႉတၢင်းလင်ႁိူၼ်း။ ၼႂ်းႁိူၼ်းႁဝ်း တင်ႈတႄႇၽၵ်းတူၶဝ်ႈမႃး ၼႂ်းၵူင်ႁိူၼ်းႁဝ်းၼႆႉ ႁဝ်းၶႂ်ႈႁဵတ်းႁိုဝ်ၵေႃႈႁဵတ်းလႆႈ ႁဝ်းၶႂ်ႈၸတ်းၸိူင်ႉႁိုဝ်ၵေႃႈၸတ်းလႆႈ ပဵၼ်ဢမ်ႇၼၢတ်ႈၸဝ်ႈၶွင်ႁိူၼ်း။ ဢၼ်ၼႆႉပိူၼ်ႈႁွင်ႉဝႃႈ တီႇလီႇ။ ဢၼ်မီးၼွၵ်ႈႁိူၼ်း ၼွၵ်ႈဝဵင်း ၼွၵ်ႈႁိူၼ်း တွင်ႉၽႃႉ ၵွင်းၵၢင်ႇၵၢင်ႁၢဝ် လိူၼ်လၢဝ်တႃဝၼ်း သူၼ်ပိူၼ်ႈ တူၼ်ႈမႆႉပိူၼ်ႈ သဵၼ်ႈတၢင်းပိူၼ်ႈ ဢၼ်ၼၼ်ႉ ဢမ်ႇၸၢင်ႈၵႂႃႇယႃႉလႄႈ ၵွပ်ႈပိူဝ်ႈပဵၼ်ၼွၵ်ႈႁိူၼ်းႁဝ်း။ သမ်ႉပေႃးဝႃႈ တိူဝ်ႉၶိူၵ်ႈႁိူၼ်းႁဝ်းၵေႃႈ ႁဝ်းဢမ်ႇမီးဢၶႂၢင်ႉ တႃႇတေၵႂႃႇယႃႉၵႂႃႇမႄးလႆႈ ၸင်ႇႁွင်ႉဝႃႈ ႁူင်ၸုၺ်ႉ။ ၵူၼ်းၵူႈၵေႃႉ ႁဵတ်းသင်လႄႈ တူၺ်းပေႇတၢင်ႇ ႁဵတ်းသင်လႄႈ ႁဵတ်းႁိူၼ်း။ ၵူၼ်းၵူႈၵေႃႉ ႁဵတ်းသင်လႄႈ ၶႂ်ႈႁဵတ်းႁိူၼ်းၶႅမ်ႉ ႁဵတ်းသင်လႄႈ ၶႂ်ႈတူၺ်းပေႇတၢင်ႇ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၵူႈၵေႃႉ လူဝ်ႇမီးတီႈပိုင်ႈ။ ပေႃးဝႃႈ ဢႃႇယုယႂ်ႇမႃး ထဝ်ႈမႃး ယႃႇႁႂ်ႈတုၵ်ႉၶ ယႃႇပေႁႂ်ႈၽၢၼ်။ ၼင်ႇႁိုဝ်ထဝ်ႈမႃး တေဢမ်ႇတုၵ်ႉၶ တေဢမ်ႇၽၢၼ်ၼၼ်ႉ ႁဵတ်းဝႆႉမိူဝ်ႈၼုမ်ႇ လႄႈ ၸင်ႇဝႃႈ ၶႂ်ႈႁႂ်ႈ ပေႃးထဝ်ႈမႃး ယႃႇပေတုၵ်ႉၶ ပေႃးထဝ်ႈမႃး ယႃႇပေၽၢၼ်။ ၵွပ်ႈပိူဝ်ႈ လူဝ်ႇတီႈပိုင်ႈၸိူင်ႉၼၼ်လႄႈ ၸင်ႇၵွႆႈၵႂႃႇတူၺ်း လၢႆးႁဵတ်းႁိူၼ်း မႅၼ်ႈမဵဝ်းမၼ်း ၸင်ႇၵွႆႈၵႂႃႇတူၺ်း သြႃႇပေႇတၢင်ႇ ဢၼ်မႅၼ်ႈၸွမ်းလၢႆးမၼ်း။ ၶေႃႈထီႉႁူၵ်း ပေႃးဝႃႈ တူၼ်ႈမႆႉၼႃႈႁိူၼ်းမီး ႁႂ်ႈတႅပ်းပႅတ်ႈၼႃႇ။ တူၼ်ႈမႆႉၼႃႈႁိူၼ်းၼႆႉ ပေႃးမၼ်းၸမ်ႁိူၼ်းႁဝ်း တေပဵၼ်ယေႃးၵႃႇ လိူတ်ႈလိူဝ်ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးမၼ်းၸမ်ႁိူၼ်း ၸပ်းႁိူၼ်း ဢမ်ႇလီမီးတူၼ်ႈမႆႉလူင်။ ပေႃးမၼ်းယၢၼ်ႁၢင်ႇႁိူၼ်းႁဝ်း ယၢၼ်ၵႆႁိူၼ်းႁဝ်းတႄႉ လီယူႇ။ တၢင်းၼႃႈႁိူၼ်း ထုၵ်ႇလီမီးသူၼ်မွၵ်ႇ၊ တၢင်းလင်ႁိူၼ်း ထုၵ်ႇလီမီးတူၼ်ႈမႆႉ တူၼ်ႈမၢၵ်ႇ မၢၵ်ႇဝၢၵ်ႈတၢင်းၵိၼ်။ ၶေႃႈထီႉၸဵတ်း ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ၊ ၽၵ်းတူ လူဝ်ႇလႆႈၽုၺ်ႇၶဝ်ႈၼႃႇ။ ၶေႃႈထီႉၸဵတ်း ၽၵ်းတူ လူဝ်ႇလႆႈၽုၺ်ႇၶဝ်ႈ။ တၢင်းၵႂၢင်ႈၽၵ်းတူ မီး 89 သဵၼ်း၊ ဢမ်ႇၼၼ်ၵေႃႈ 107 သဵၼ်း၊ ဢမ်ႇၼၼ်ၵေႃႈ 120 သဵၼ်း။ တၢင်းသုင် 5 သဵၼ်း၊ ဢမ်ႇၼၼ်ၵေႃႈ 7 သဵၼ်း။ ၶေႃႈထီႉပႅတ်ႇ ၾႆး ယႃႇပေႁႂ်ႈသိုဝ်ႈမီး ၾႆး ယႃႇႁႂ်ႈသိုဝ်ႈတီႈၼွၼ်း။ ပေႃးဝႃႈ ၾႆးမီးသိုဝ်ႈတီႈၼွၼ်း ပေႃးၼႆ တေပဵၼ်ယေႃးၵႃႇ ပဵၼ်ယေႃးၵႃႇၶႃႈ။ ပေႃးၸိူင်ႉၼၼ် တီႈၼွၼ်းၽႂ်တီႈၼွၼ်းမၼ်း ယႃႇႁႂ်ႈမီးၾႆး။ ၾႆးၼၼ်ႉ ဢဝ်ၵႂႃႇဝႆႉၵႆၵႆၼႃႇ၊ ဢဝ်ဝႆႉၵႆၵႆ ဝႆႉတၢင်းၶၢင်ႈတီႈၼွၼ်း။ ယႃႇပေဝႆႉတၢင်းႁူဝ်၊ ယႃႇပေဝႆႉတၢင်းတိၼ်၊ ယႃႇပေဝႆႉသိုဝ်ႈလႃးလႃး။ ပေႃးဝႆႉသိုဝ်ႈၵေႃႈ ပဵၼ်ယေႃးၵႃႇ၊ ဝႆႉတၢင်းတိၼ်ၵေႃႈ ပဵၼ်ယေႃးၵႃႇ၊ ဝႆႉတၢင်းႁူဝ်ၵေႃႈ ပဵၼ်ယေႃးၵႃႇ။ ဢဝ်ဝႆႉတၢင်းၶၢင်ႈၶႃႈ၊ ဝႆႉၵႆၵႆ။ ၾႆးၼႃႇ ၾႆးၾႃႉၼႃႇ ၾႆးၾႃႉ။ ၶေႃႈထီႉၵဝ်ႈ ၶေႃႈထီႉၵဝ်ႈ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်း၊ ပေႃးႁဝ်းလုၵ်ႉတၢင်းၼွၵ်ႈၶဝ်ႈႁိူၼ်းႁဝ်း ၽၢႆႇၶႂႃမိုဝ်းၼၼ်ႉ ႁဝ်းလူဝ်ႇဝႆႉၼႃႇလီႇ၊ ဝႆႉႁၢင်ႈထၢတ်ႈပုင်ႇ ပေႃႈထဝ်ႈ မႄႈထဝ်ႈ၊ ဝႆႉႁၢင်ႈထၢတ်ႈပုင်ႇ ပေႃႈႁဝ်း မႄႈႁဝ်း၊ ဢမ်ႇၼၼ်ၵေႃႈ ဝႆႉႁၢင်ႈထၢတ်ႈပုင်ႇၸဝ်ႈၵဝ်ႇ။ ဝႆႉၽၢႆႇၶႂႃမိုဝ်း၊ ၽၢႆႇၶႂႃပဵၼ်ၵူၼ်းၸၢႆး၊ ၽၢႆႇသၢႆႉပဵၼ်ၽူႈယိင်း။ ပေႃးလုၵ်ႉတၢင်းၼွၵ်ႈႁိူၼ်းၶဝ်ႈၼႃႇ၊ လုၵ်ႉတၢင်းၼွၵ်ႈႁိူၼ်း တေပႆၶဝ်ႈႁိူၼ်း၊ ပေႃးၶဝ်ႈမိူဝ်းၼႂ်းၵုင်ႁိူၼ်း ၽၢႆႇၶႂႃပဵၼ်ၵူၼ်းၸၢႆး ၽၢႆႇသၢႆႉပဵၼ်ၽူႈယိင်း။ ၶေႃႈထီႉ 10 ၽၵ်းတူၽုၺ်ႇၶဝ်ႈ ဢၼ်ဝႃႈၼၼ်ႉ ၽွၼ်းလီမၼ်း ပေႃးႁဝ်းၽုၺ်ႇၽၵ်းတူၶဝ်ႈ လူမ်းတေၶဝ်ႈႁိူၼ်း၊ ပေႃးလူမ်းၶဝ်ႈႁိူၼ်း လူမ်းတေပၼ်ႁႂ်ႈၵူၼ်းႁဝ်းယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း။ ၶေႃႈထီႉ 11 တင်ႈတႄႇဢဝ် ၼႃႈႁိူၼ်း ၶဝ်ႈမိူဝ်းပိုၼ်ႉႁိူၼ်း ပဵင်းလီ ယဝ်ႉၵေႃႈ ၵႂႃႇၺႃးထၢင်ၶီႈ ႁႂ်ႈတႅမ်ႇလူင်း။ ပေႃးၵႂႃႇထႅင်ႈ ၵႂႃႇၺႃးထႅင်ႈသွင်ၽႆး ႁႂ်ႈတႅမ်ႇလူင်း။ ၸိူင်ႉၼႆ ၸင်ႇၵွႆႈပဵၼ် ၼမ်ႉလႆၶဝ်ႈႁိူၼ်း။ ဢထိပ်ႉပႄႇ တီႈပွင်ႇမၼ်း ၼမ်ႉလႆၶဝ်ႈႁိူၼ်း ဢၼ်ဝႃႈၼၼ်ႉ ပွင်ႇဝႃႈ ငိုၼ်းတေၶဝ်ႈမႃးၼႂ်းႁိူၼ်း၊ ငိုၼ်းၶဝ်ႈမႃးၼႂ်းႁိူၼ်းယဝ်ႉ ဢမ်ႇဢွၵ်ႇၶႃႈၼႃႇ၊ ငိုၼ်းတေမႃးယူႇဝႆႉၼႂ်းႁိူၼ်းႁဝ်းၼႃႇ။ ပေႃးဝႃႈ ၼမ်ႉလႆၶဝ်ႈႁိူၼ်းလီ ၵေႃႈငိုၼ်းၶဝ်ႈလီ။ ဢထိပ်ႉပႄႇမၼ်း ပွင်ႇဝႃႈ ႁိူၼ်းၼၼ်ႉ ပေႃးၶဝ်ႈမႃး ၽၵ်းတူၽုၺ်ႇၶဝ်ႈၼႃႇ၊ ၽၵ်းတူၽုၺ်ႇၶဝ်ႈ ယဝ်ႉၵေႃႈ မီးတိၼ်ၽၵ်းတူ ၶွပ်ႇၽၵ်းတူဝႆႉ။ ပေႃးၼမ်ႉၼႆႉ ပေႃးၶဝ်ႈမႃးၼႂ်းႁိူၼ်း လႆလႆၵႂႃႇလူင်းထၢင်ၶီႈ၊ ပေႃးလူင်းထၢင်ၶီႈယဝ်ႉ တေမႃးၵႂႃႇလူင်းၼႂ်းသွင်ၽႆး ပဵၼ်ၸိူင်ႉၼၼ်လႄႈ ၼၼ်ႉပဵၼ်ႁိူၼ်းဢၼ်မႅၼ်ႈမဵဝ်းမၼ်း၊ ႁိူၼ်းဢၼ်လႆႈပဵၼ်ၵူၼ်းမီး။ ထၢင်ၶီႈၼႆႉ ပဵၼ်ႁူဝ်ၸႂ်ၵမ်းလဵဝ်။ ႁိူၼ်းၼိုင်ႈလင်ၼႆႉ ထၢင်ၶီႈပဵၼ်ႁူဝ်ၸႂ်မၼ်း လမ်ႇလွင်ႈသေပိူၼ်ႈ။ ထၢင်ၶီႈလူဝ်ႇလႆႈတႅမ်ႇလူင်း တႅမ်ႇလူင်း။ လႄႈၵေႃႈ တီႈၼင်ႈၶီႈ တေလႆႈဝၢႆႇၶၢင်ႈၼႃႇ၊ တီႈၼင်ႈၶီႈၼၼ်ႉ တေလႆႈဝၢႆႇၶၢင်ႈ၊ ယႃႇပေဝၢႆႇဢွၵ်ႇ၊ ယဝ်ႉၵေႃႈ ယႃႇပေၵွင်လင် ပၼ်ၽၵ်းတူၼႃႇ၊ ဢမ်ႇလီလႃးလႃး၊ လူဝ်ႇလႆႈဝၢႆႇၶၢင်ႈၼႃႇ။ ၶေႃႈထီႉ 12 ပိုၼ်ႉႁိူၼ်း တေလႆႈတင်ႈတႄႇၽၵ်းတူမႃးပဵင်းၵၼ်ၵႂႃႇ၊ ယႃႇပေမီးမႅၼ်းၶိုၼ်ႈမႃး၊ ယႃႇပေမီးမၢၵ်ႇႁိၼ်၊ ယႃႇပေမီးသင်ႁႂ်ႈမဵဝ်း။ သိုပ်ႇသေၼၼ်ႉၵေႃႈ ၵႂႃႇၺႃးထၢင်ၶီႈတႅမ်ႇလူင်း၊ မိူဝ်းထိုင်သွင်ၽႆးတႅမ်ႇလူင်း၊ ၸိူင်ႉၼႆပဵၼ်ႁိူၼ်းဢၼ်မႅၼ်ႈမဵဝ်းမၼ်း။ ၶေႃႈထီႉ 13 ၽိူၼ်ၵိၼ်ၶဝ်ႈ ႁႂ်ႈပဵၼ်ၽိူၼ်မူၼ်းၼႃႇ၊ ၽိူၼ်ၵိၼ်ၶဝ်ႈ ႁႂ်ႈပဵၼ်ၽိူၼ်မူၼ်း။ တၢင်ႇၼင်ႈႁႂ်ႈမီးၵူႈၼႃႇ၊ တၢင်ႇၼင်ႈႁႂ်ႈပဵၼ်ၵူႈ၊ မီးသွင် မီးသီႇ မီးႁူၵ်း မီးပႅတ်ႇၼႃႇ၊ တၢင်ႇၼင်ႈ။ ၶေႃႈထီႉ 14 ပေႃးႁဝ်းဢဝ်မဵဝ်းဢၼ်လီ ဝႆႉၽၢႆႇၶႂႃမိုဝ်း တေႁဵတ်းႁႂ်ႈ ပေႃႈၸဝ်ႈႁိူၼ်း ငဝ်ႈၸဝ်ႈႁိူၼ်း မီးငိုၼ်းမီးၶမ်း မီးပႃႇရမီႇ မီးဢမ်းၼၢတ်ႈ ၸူဝ်ႈလီ ႁဵတ်းၵၢၼ်ငၢၼ်းလႆႈလီ ႁႃငိုၼ်းလႆႈငၢႆႈ မီးပႃႇရမီႇ မီးဢမ်းၼၢတ်ႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းလုၵ်ႉတၢင်းၼွၵ်ႈႁိူၼ်း ၶဝ်ႈႁိူၼ်းၼႃႇ ၽၢႆႇၶႂႃမိုဝ်းၼၼ်ႉ လူဝ်ႇလႆႈဝႆႉ မဵဝ်းဢၼ်လီ မိူၼ်ၼင်ႇ ၼႃႇလီႇ မၢၼ်ႇၸမ်ႈ ၼႃႇလီႇယႂ်ႇယႂ်ႇ မၢၼ်ႇၸမ်ႈယႂ်ႇယႂ်ႇ ဢမ်ႇၼၼ်ၵေႃႈ ထတ်းပုင်ႇပေႃႈထဝ်ႈ ထတ်းပုင်ႇမႄႈထဝ်ႈ ထတ်းပုင်ႇပေႃႈ ထတ်းပုင်ႇမႄႈ ၸိူဝ်းၼၼ်ႉ ဝႆႉၽၢႆႇၶႂႃမိုဝ်း ပဵၼ်မင်ႇၵလႃႇလီ ပုၼ်ႈတႃႇႁိူၼ်းလင်ၼၼ်ႉ။ ဢမ်ႇၼၼ်ၵေႃႈ သိုဝ်ႉဢၼ်ပေႃႈသြႃႇႁဵတ်းၶၢႆ သိုဝ်ႉၼၵႃး ဢၼ်ပိူၼ်ႈႁွင်ႉဝႃႈ ငိူၵ်ႈၵၢင်လၢႆးၼၼ်ႉ တိတ်းဝႆႉၽၢႆႇၶႂႃမိုဝ်း၊ ပေႃးၶဝ်ႈႁိူၼ်းၼေႃႈ တိတ်းၽၢႆႇၶႂႃမိုဝ်းၼႃႇ လီတႄႉတႄႉၼႃႇ။ ႁႃၵိၼ်ငၢႆႈ မီးဢမ်းၼၢတ်ႈ မီးပႃႇရမီႇ ပဵၼ်ၵူၼ်းမၢၵ်ႈၵူၼ်းမီး ယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် မၢၵ်ႈမီးငိုၼ်းၶမ်း တႄႉတႄႉၶႃႈ။ ၶေႃႈထီႉ 15 ႁိူၼ်းၼိုင်ႈလင် ႁႂ်ႈတူၺ်းထၢင်ၶီႈ ထီႉၼိုင်ႈ ထၢင်ၶီႈပဵၼ်ႁူဝ်ၸႂ်ၶႃႈ။ ပေႃးထၢင်ၶီႈမႅၼ်ႈမဵဝ်းမၼ်း မႅၼ်ႈမဵဝ်းမၼ်းႁေၵေႃႈလီ ၼႆၵေႃႈပွင်ႇဝႃႈႁိူၼ်းၼၼ်ႉ လီၶႃႈ။ ၶေႃႈထီႉ 16 သွင်ၽႆးတႅမ်ႇလူင်းၼႃႇ တႅမ်ႇ ၽၵ်းတူလင်ႁိူၼ်း ႁႂ်ႈမီးၶွပ်ႇ မိူၼ်ၼင်ႇၽၵ်းတူၼႃႈႁိူၼ်းၶႃႈ။ ဢၼ်ၼႆႉႁိူၼ်းလီ ပၢၵ်ႇ လီတဵမ် ႁူဝ်ပၢၵ်ႇတဵမ်ၶႃႈ၊ လီႁူဝ်ပၢၵ်ႇတဵမ်ၶႃႈ။ ၶေႃႈထီႉ 17 တိၼ်ၽၵ်းတူ ဢမ်ႇၼၼ်ၵေႃႈ ပိူၼ်ႈႁွင်ႉ ႁိူၵ်ႇၽၵ်းတူၼၼ်ႉ မီးသွင်တီႈ တၢင်းၼႃႈႁိူၼ်း လႄႈ တၢင်းလင်ႁိူၼ်း လူဝ်ႇလႆႈမီးၶႃႈ။ ၶေႃႈထီႉ 18 ႁိူၼ်းလင်ၼိုင်ႈ ပေႃးဝႃႈ လူႉလႅဝ်တီႈၼိုင်ႈၵေႃႈ ပွင်ႇဝႃႈ ၶိူၵ်ႈတင်းႁိူၼ်းၶႃႈယဝ်ႉ။ ပိူၼ်ႈတေလၢတ်ႈၼႄဝႃႈ ၵႃးလမ်းၼိုင်ႈၼႆႉ မီးမၢၵ်ႇမၼ်းသီႇမၢၵ်ႇ၊ ပေႃးဢဝ်ပႅတ်ႈႁေမၢၵ်ႇၼိုင်ႈၵေႃႈ မၼ်းႁေႃႈဢမ်ႇလႆႈဢႃႉၼႃႇ။ လေႃႉမႃႉ ဢၼ်မႃႉလၢၵ်ႈယူႇၼၼ်ႉ ပေႃးၼွတ်ႉမၼ်းလုတ်းႁေဢၼ်ၼိုင်ႈၵေႃႈ မၼ်းဢမ်ႇႁေႃႈၵႂႃႇလႆႈဢႃႉၶႃႈ လေႃႉမႃႉၼၼ်ႉ။ ပိူၼ်ႈလၢတ်ႈၼႄပုင်ႇတႅၵ်ႈၸိူင်ႉၼၼ်။ ႁိူၼ်းလင်ၼိုင်ႈ ပေႃးမၼ်းမီးႁူးႁေတီႈၼိုင်ႈၵေႃႈ ပွင်ႇဝႃႈလူႉဢႃႉ၊ မၼ်းၶိူၵ်ႈတင်းႁိူၼ်းၶႃႈ၊ မၼ်းၶိူၵ်ႈၵူႈၵေႃႉၶႃႈၼႃႇ။ မၼ်းဢမ်ႇၸႂ်ႈၶိူၵ်ႈၵေႃႉလဵဝ်၊ မၼ်းတေၶိူၵ်ႈၵူႈၵေႃႉၶႃႈ။ ၵေႃႈၸိူင်ႉၼၼ် ႁိူၼ်းၼႆႉ လူဝ်ႇလုမ်းလႃးလီလီ လႄႈ တူၺ်းလီလီ။ ၶေႃႈထီႉ 19 ၶူဝ်းလႆ သိၵ်ႈၶူဝ်းလႆၼႆႉ လူဝ်ႇလႆႈၵိၵ်းၼႃႇ၊ သိၵ်ႈၶူဝ်းလႆ လူဝ်ႇလႆႈၵိၵ်း။ ပေႃးႁဝ်းၼပ်ႉ ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ၼႆႉပိူၼ်ႈႁွင်ႉဝႃႈ ၶူဝ်းလႆၵိၵ်း၊ ပဵၼ်ၶူဝ်းလႆၵူၼ်း။ ၵူၺ်းၵႃႈ ပေႃးႁဝ်းၼပ်ႉၶိုၼ်ႈၵႂႃႇ ႁိူၼ်းသွင်ၸၼ်ႉ ပေႃးၵႂႃႇႁွတ်ႈတီႈငွၵ်းမၼ်း ပေႃးၼႆၸိုင် ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ၵဝ်ႈၵေႃႈ ၵႃႈၼၼ်ႉၼႆႉ ပဵၼ်တီႈငွၵ်းမၼ်းၵမ်းလဵဝ်။ ၵႃႈၼၼ်ႉပိူၼ်ႈ ပေႃးထိုင်ၵဝ်ႈၼႆႉ ပေႃးႁဝ်းၶိုၼ်ႈၵႂႃႇ ၶိုၼ်းထႅင်ႈငွၵ်း ပေႃးၼႆၸိုင် ထႅင်ႈငွၵ်းသွၵ်ႇထႅင်ႈဢၼ်ႁမ်ႉ ၶိုၼ်းၼပ်ႉၼိုင်ႈၶိုၼ်း ၼိုင်ႈ သွင် သၢမ် သီႇ ႁႃႈ ႁူၵ်း ၸဵတ်း ပႅတ်ႇ ၵဝ်ႈ ႁႂ်ႈၼႆ မၼ်းၵေႃႈၶိုၼ်းၵႂႃႇၵိၵ်းၶိုၼ်းၼႃႇ။ ၼပ်ႉသွင်ၵမ်းၼႃႇ။ ပေႃးႁွတ်ႈတီႈၵိုတ်း တီႈငွၵ်းၼႆႉ ပိူၼ်ႈၵိုတ်းဢဝ် ႁမ်ႉၶိုၼ်းတေမႂ်ႇႁႂ်ႈၼႆၼႃႇ။ ၶေႃႈထီႉ 20 ထၢင်ၶီႈၼႆႉ ပေႃးဝၢႆႇလင် ပၼ်ၽၵ်းတူႁိူၼ်းႁႂ်ႈၶီႈ ပေႃးၼႆၸိုင် ၵူၼ်းၼႂ်းႁိူၼ်းဢမ်ႇမႅၼ်ႈၵၼ်၊ ၵူၼ်းၼႂ်းပွၵ်ႉ ဢမ်ႇၶႂ်ႈတူၺ်းႁဝ်း ဢမ်ႇၶႂ်ႈႁၼ်ႁဝ်း ဢမ်ႇၶႂ်ႈႁၼ်ၼႃႈႁဝ်း။ ပေႃးႁဝ်းၵႂႃႇလႂ်ၵေႃႈ ပိူၼ်ႈဢမ်ႇၶႂ်ႈႁၼ်ၼႃႈႁဝ်း။ ပေႃးႁဝ်းၵႂႃႇၵပ်းသိုပ်ႇ ပိူၼ်ႈၵေႃႈဢမ်ႇသူၼ်ၸႂ်ႁဝ်း။ ပေႃးႁဝ်းၵႂႃႇလၢတ်ႈသင် ပိူၼ်ႈၵေႃႈဢမ်ႇဝႆႉဢယေးႁဝ်း။ ပေႃးႁဝ်းၵႂႃႇယွၼ်းတၢင်းၸွႆႈထႅမ် ပိူၼ်ႈၵေႃႈဢမ်ႇၶႂ်ႈၸွႆႈႁဝ်း။ ပေႃးႁဝ်းၵႂႃႇၸူးပိူၼ်ႈ ပိူၼ်ႈၵေႃႈဢမ်ႇၶႂ်ႈႁၼ်ၼႃႈႁဝ်း၊ ပိူၼ်ႈဢမ်ႇႁၵ်ႉႁဝ်း၊ ပိူၼ်ႈဢမ်ႇမီးမဵတ်ႉတႃႇတီႈႁဝ်း။ ပေႃးႁဝ်းၵွင်လင်ၶီႈတေႃႇၽၵ်းတူ ပေႃးႁဝ်းဝၢႆႇၼႃႈၶီႈတေႃႇၽၵ်းတူၸမ်ႉ ၼႂ်းႁိူၼ်းႁဝ်းၼႆႉ ပဵၼ်ႁိုဝ်ၵေႃႈ ပိူၼ်ႈႁူႉမူတ်းၼႃႇ။ ၼႂ်းႁိူၼ်းႁဝ်းၼႆႉ ပဵၼ်ႁိုဝ် ပိူၼ်ႈႁူႉမူတ်း။ ႁဝ်းႁဵတ်းသင်ၵေႃႈ ပိူၼ်ႈႁူႉလွင်ႈႁဝ်းၵူႈမဵဝ်း။ ၵႂၢမ်းလပ်ႉၼႂ်းႁိူၼ်းဢမ်ႇမီးလႆႈ။ ၵူၼ်းၼွၵ်ႈႁိူၼ်းႁူႉမူတ်း၊ ႁဵတ်းသင်ဝႃႈ ၵိၼ်သင်ဢႃႇ ပိူၼ်ႈႁူႉၸွမ်းမူတ်း။ သဵင်ႈၵႃႈ ငိုၼ်းႁဝ်းလႆႈမႃးၵႃႈႁိုဝ်ၵေႃႈ သဵင်ႈၶိုၼ်းမူတ်း၊ ႁႃလႆႈမႃးၵႃႈႁိုဝ်ၵေႃႈ သဵင်ႈၶိုၼ်းမူတ်း၊ ပေႃးလႆႈမႃးၶိုၼ်း သဵင်ႈၶိုၼ်းမူတ်းမူတ်း။ ဢမ်ႇလႆႈၵဵပ်း ဢမ်ႇလႆႈႁွမ် ဢမ်ႇလႆႈၸူႉလႆႈ ဢမ်ႇၸူႉလႆႈ ဢမ်ႇႁွမ်လႆႈ ဢမ်ႇၵဵပ်းလႆႈၼႃႇ။ ပေႃးထၢင်ၶီႈဝၢႆႇဢွၵ်ႇ ၵေႃႈပေႃးၸိူင်ႉၼၼ်လႄႈ တီႈၼင်ႈၶီႈၼၼ်ႉ လူဝ်ႇလႆႈဝၢႆႇၶၢင်ႈၼႃႇ။ ပေႃးဝၢႆႇၶၢင်ႈၵေႃႈ မႅၼ်ႈမဵဝ်းမၼ်းၶႃႈ။ ၶေႃႈထီႉ 20 ထၢင်ၶီႈ လူဝ်ႇလႆႈဝၢႆႇၶၢင်ႈၼေႃႈ။ ၶေႃႈထီႉ 20 ထၢင်ၶီႈ လူဝ်ႇလႆႈဝၢႆႇၶၢင်ႈ။ ၶေႃႈထီႉ 21 ၵႃႈတီႈႁူဝ်ၼွၼ်း ၵႃႈတီႈႁူဝ်ၼွၼ်း တႅမ်ႈဝႆႉႁၢင်ႈ ပႃသွင်တူဝ်ၼႃႇ တႅမ်ႈဝႆႉပႃသွင်တူဝ် ဢဝ်ၸေႈၶၢဝ်တႅမ်ႈ ဢဝ်ၼမ်ႉမိုၵ်းသီလႅင်တႅမ်ႈ တႅမ်ႈဝႆႉတီႈႁူဝ်ၼွၼ်းၼၼ်ႉ တႅမ်ႈၶႅမ်ႉၶႅမ်ႉ။ ပေႃးဝႃႈ မီးၽူဝ်မီးမေးယဝ်ႉၼႆၵေႃႈ ႁႂ်ႈတႅမ်ႈလၢတ်ႈဝႃႈ မီးၼႃႈႁိူၼ်းယဝ်ႉၼႃႇ မီးၼႃႈႁိူၼ်းယဝ်ႉၼႃႇ ႁႂ်ႈတႅမ်ႈၸိူင်ႉၼၼ်ၼႃႇ တႅမ်ႈဝႃႈ မီးၼႃႈႁိူၼ်းယဝ်ႉၼႃႇ။ ပေႃးႁဝ်းတေၼွၼ်းၼႆ ႁဝ်းၵေႃႈလႆႈႁၼ်ၵူႈၶမ်ႈၵူႈၶမ်ႈ။ ပေႃးဝႃႈ မင်ႇၵလႃႇသွင်ႇယဝ်ႉၼႆၵေႃႈလႆႈၼႃႇ မင်ႇၵလႃႇသွင်ႇယဝ်ႉၼႆ တႅမ်ႈဝႆႉႁၢင်ႈပႃသွင်တူဝ် ပႃသွင်တူဝ်ဝႆႉ ႁဵတ်းႁၢင်ႈပႃသွင်တူဝ် ယဝ်ႉၵေႃႈ တႅမ်ႈလိၵ်ႈတႆးဝႆႉ တီႈႁူဝ်ၼွၼ်းၼၼ်ႉ တႅမ်ႈပဵၼ်ၶႅမ်ႉၶႅမ်ႉ တႅမ်ႈမူၼ်းမူၼ်းၼႃႇ တႅမ်ႈမိူၼ်ၸိူင်ႉၶႆႇၵႆႇၼႆႉၵႃႈ မူၼ်းမူၼ်း ၵေႃႈတႅမ်ႈဝႃႈ မင်ႇၵလႃႇသွင်ႇယဝ်ႉၼႃႇ။ ပေႃးတႅမ်ႈဝႆႉၸိူင်ႉၼႆၼႆႉ ပွင်ႇဝႃႈ ၽီပႂ်ႉႁေႃ ၽီပႂ်ႉႁိူၼ်း ဢမ်ႇၼၼ်ၵေႃႈ ၽီပႂ်ႉတူဝ် ၽီပႂ်ႉၶိင်း ဢမ်ႇၼၼ်ၵေႃႈ ၽီပေႃႈၽီမႄႈႁဝ်းၵေႃႈလႆႈႁူႉ တူဝ်ၶိင်းႁဝ်းၵေႃႈလႆႈႁူႉ။ ပေႃးႁဝ်းတေၼွၼ်းမိူဝ်ႈလႂ် ႁဝ်းတေလႆႈႁၼ်ဝႃႈ မင်ႇၵလႃႇသွင်ႇယဝ်ႉၼႃႇ။ မင်ႇၵလႃႇသွင်ႇယဝ်ႉၼႆၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ တႅင်ႇငၢၼ်းယဝ်ႉၼႃႇ။ ပေႃးၵႂၢမ်းတၢင်းမိူင်းၼိူဝ်ၼႆႉ ပိူၼ်ႈႁွင်ႉဝႃႈ သွၼ်ႉမိင်ႈယဝ်ႉၼႃႇ။ သွၼ်ႉမိင်ႈၵေႃႈ ပဵၼ်ၵူပ်ႉၵူႈယဝ်ႉၼၼ်ႉၼႃႇၼေႃႈ။ ပေႃးပဵၼ်တႆးႁဝ်း တီႈပွတ်းတုင်းသႃႇယူႇၵေႃႈ မင်ႇၵလႃႇသွင်ႇယဝ်ႉၼႃႇ ၵူပ်ႉၵူႈယဝ်ႉ မီးၵူပ်ႉမီးၵူႈယဝ်ႉ မင်ႇၵလႃႇသွင်ႇယဝ်ႉ မီးမေးယဝ်ႉ မီးၽူဝ်ယဝ်ႉ ဢူၺ်း ၶႂ်ႈဝႃႈၸိူင်ႉၼၼ်ၼႃႇ။ ၼၼ်ႉတႅမ်ႈဝႆႉတီႈႁူဝ်ၼွၼ်း ႁူဝ်ၼွၼ်းၽႂ်ႁူဝ်ၼွၼ်းမၼ်း ၽူဝ်ၽႂ်မေးမၼ်း ပဵၼ်လွင်ႈၼႃႈႁိူၼ်း တေၶိုၼ်ႈယႂ်ႇမႂ်ႇသုင်။ ၵွပ်ႈပိူဝ်ႈဝႃႈ ပေႃးတေၼွၼ်းၼႆႉ လႆႈႁၼ်ၵူႈဝၼ်း ပိူၼ်ႈႁွင်ႉဝႃႈ သတိႁၼ်ၶဝ်။ ဢၼ်ႁဝ်းႁၼ်ၼႆႉ ႁဝ်းမီးသတိၼႃႇ ႁဝ်းဝႃႈ ဢေႃႈ ႁဝ်းၼႆႉမီးမေးယဝ်ႉ ဢေႃႈ ႁဝ်းၼႆႉမီးၽူဝ်ၼႆ မၼ်းတေႁၼ်ၵူႈဝၼ်း။ ပေႃးႁဝ်းတေၼွၼ်း ႁဝ်းႁၼ်ၵူႈဝၼ်းၼႃႇ။ တႅမ်ႈဝႆႉတီႈႁူဝ်ၼွၼ်း ပႃသွင်တူဝ် ယဝ်ႉၵေႃႈ တႅမ်ႈၶေႃႈၵႂၢမ်းဝႃႈ မင်ႇၵလႃႇသွင်ႇယဝ်ႉၼႃႇ။ ဢဝ်တူဝ်လိၵ်ႈလႅင်တႅမ်ႈ ယဝ်ႉၵေႃႈ ပဵၼ်ၸေႈၶၢဝ် ပိုၼ်းပဵၼ်ၶၢဝ် တူဝ်လိၵ်ႈၶႃႈပဵၼ်တူဝ်လႅင် တႅမ်ႈဝႃႈ မင်ႇၵလႃႇသွင်ႇယဝ်ႉၼႆၼႃႇ။ ပေႃးဢမ်ႇၼၼ်ၵေႃႈ ၵူပ်ႉၵူႈယဝ်ႉၼႃႇ မီးၵူပ်ႉမီးၵူႈယဝ်ႉၼႃႇ မီးမေးယဝ်ႉ မီးၽူဝ်ယဝ်ႉ ၼၼ်ႉၵေႃႈ ဢထိပ်ႉပႄႇ။ ၶေႃႈထီႉ 21 ႁူဝ်တီႈၼွၼ်း ႁၢမ်ႈမီးဢႄး။ ပေႃးမီးဢႄး ႁူဝ်တီႈၼွၼ်း ပဵၼ်ယေႃးၵႃႇ။ ပေႃးမီးဢႄး တိၼ်တီႈၼွၼ်း ပဵၼ်ယေႃးၵႃႇ။ ၼင်ႇႁိုဝ်တေဢမ်ႇပဵၼ်ယေႃးၵႃႇၼၼ်ႉ ဢႄးၼႆႉ လူဝ်ႇလႆႈဢဝ်ဝႆႉၶၢင်ႈတီႈၼွၼ်းၼႃႇ။ ႁၢမ်ႈဝႆႉႁူဝ်တီႈၼွၼ်း ႁၢမ်ႈဝႆႉတိၼ်တီႈၼွၼ်း။ ဢႄးၼၼ်ႉ တေလႆႈဝႆႉတၢင်းၶၢင်ႈတီႈၼွၼ်း ဝႆႉၵႆၵႆၼႃႇ။ ဢၼ်ၼႆႉပဵၼ်ယေႃးၵႃႇ ယေႃးၵႃႇၼမ်ၼႃႇၼႃႇ ပဵၼ်ယေႃးၵႃႇၼမ်ၼႃႇ။ ပၵ်ႉၾႆး ဢၼ်သဵပ်ႇၾႆး ယႃႇပေဝႆႉတီႈတိၼ်တီႈၼွၼ်း ယႃႇပေဝႆႉတီႈႁူဝ်တီႈၼွၼ်း ယႃႇပေဝႆႉၸပ်းၵူႇတီႈၼွၼ်းလႃးလႃးၼႃႇ။ ပၵ်ႉၾႆး ယႃႇပေဝႆႉတီႈၵူႇတီႈၼွၼ်းလႃးလႃး ဢၼ်ၼႆႉပဵၼ်ယေႃးၵႃႇ။ ၾႆးထွင်ႇသႂ်ႇၵူႇတီႈၼွၼ်း ၾႆးထွင်ႇသႂ်ႇတီႈၼွၼ်းႁဝ်း ဢၼ်ၼႆႉၵေႃႈပဵၼ်ယေႃးၵႃႇၶႃႈ ပဵၼ်ယေႃးၵႃႇၶႃႈ ပဵၼ်ယေႃးၵႃႇတင်းပဵၼ်ၶႃႈ။ ႁႂ်ႈၶၢႆႉၾႆး ယႃႇႁႂ်ႈၺႃးတီႈၼွၼ်းလႃးလႃး။ ၶေႃႈထီႉ 22 ၽၵ်းတူလူင် လူဝ်ႇလႆႈၽုၺ်ႇၶဝ်ႈ။ ၶေႃႈထီႉ 23 ၶေႃႈထီႉ 23 သြႃႇႁဝ်းလၢတ်ႈဝႃႈ ပေႇတၢင်ႇ ဢမ်ႇၸႂ်ႈဝႃႈမႃးလၢတ်ႈႁႂ်ႈသူယုမ်ႇပေႇတၢင်ႇ။ လွင်ႈပေႇတၢင်ႇ ဢမ်ႇၸႂ်ႈဝႃႈမႃးလၢတ်ႈႁႂ်ႈသူယုမ်ႇပေႇတၢင်ႇ။ ၵူၺ်းၵႃႈ မႃးလၢတ်ႈႁႂ်ႈသူ ယႃႇပေၺႃးပိူၼ်ႈလႅၼ်။ မႃးလၢတ်ႈဝႃႈ ႁႂ်ႈသူယႃႇပေၺႃးၵူၼ်းလႅၼ်ၵူၺ်း။ ဢမ်ႇၶႂ်ႈပၼ်ပိူၼ်ႈမႃးလႅၼ် ဢမ်ႇၶႂ်ႈပၼ်ပိူၼ်ႈမႃးလွၵ်ႇလႅၼ် ၵပ်းၵၢႆႇလူၺ်ႈလွင်ႈႁဵတ်းႁိူၼ်း လွင်ႈပေႇတၢင်ႇ လႄႈ ဢွၵ်ႇမႃးလၢတ်ႈၼႄၵူၺ်း။ ဢမ်ႇၸႂ်ႈ ၶႂ်ႈလၢတ်ႈႁႂ်ႈသူယုမ်ႇ။ ၶႃႈလႄႈၵေႃႈ ဢေႃႈ ႁႂ်ႈပေႃႈမႄႈပီႈၼွင်ႉႁဝ်းၶဝ် ႁႂ်ႈၽူႈထွမ်ႇငိၼ်းႁဝ်းၶဝ် တွင်းဝႆႉၶေႃႈၼႆႉဝႃႈ ဢွၵ်ႇမႃးလၢတ်ႈလွင်ႈပႄႇတၢင်ႇ ဢွၵ်ႇမႃးလၢတ်ႈလွင်ႈႁိူၼ်း ဢမ်ႇၸႂ်ႈႁႂ်ႈတဵၵ်းငႅၼ်ႉၵႅၼ်ႉၶေႃးယုမ်ႇ ဢမ်ႇၸႂ်ႈၶႃႈ။ ဢွၵ်ႇမႃးလၢတ်ႈၼႆႉ တီႈယိူင်းဢၢၼ်း တီႈယိူင်းမၢႆ ၶႂ်ႈလၢတ်ႈဝႃႈ ယႃႇႁႂ်ႈပိူၼ်ႈမႃးလႅၼ်သူလႆႈ၊ ယႃႇႁႂ်ႈပိူၼ်ႈမႃးၵဝ်းသူလႆႈ၊ ယႃႇႁႂ်ႈၺႃးၵူၼ်းလႅၼ်ၵိၼ်၊ ယႃႇပေႁႂ်ႈၺႃးၵူၼ်းလွၵ်ႇၵိၼ်လႅၼ်ၵိၼ်သူၼၼ်ႉၵူၺ်း။ ဢမ်ႇၶႂ်ႈပၼ်ပိူၼ်ႈမႃးလွၵ်ႇလႅၼ်သူလၢႆလၢႆ၊ ဢမ်ႇၶႂ်ႈပၼ်ၽႂ်လႂ်မႃးလွၵ်ႇလႅၼ်ၵဝ်းသူ ပႅတ်ႉသူလႃးလႃး လႄႈဢွၵ်ႇမႃးလၢတ်ႈ။ ၶေႃႈထီႉ 24 ၶေႃႈထီႉ 24 ႁိူၼ်းၼႆႉ လႅတ်ႇၵေႃႈ ဢမ်ႇလူဝ်ႇထွင်ႇၶဝ်ႈႁိူၼ်း၊ လႅတ်ႇဢမ်ႇလူဝ်ႇထွင်ႇၶဝ်ႈႁိူၼ်းလႃးလႃး။ ပေႃးဝႃႈလႅတ်ႇထွင်ႇၶဝ်ႈႁိူၼ်းၼႆ ႁႅင်းထၢတ်ႈၶူဝ်းသွင်ႇဢၼ်မီးၼႂ်းႁိူၼ်းၼၼ်ႉ ႁၢႆမူတ်းၶႃႈ။ ႁႅင်းထၢတ်ႈၶူဝ်းသွင်ႇ ဢၼ်ႁဝ်းသွင်ႇဝႆႉသင်ၵေႃႈယဝ်ႉ ႁၢႆလၢႆမူတ်း။ ၵွပ်ႈပိူဝ်ႈဝႃႈ ႁႅင်းထၢတ်ႈသူႇရိယတႃဝၼ်းၼႆႉ လီၵူဝ်ၼႃႇ။ ႁႅင်းထၢတ်ႈတႃဝၼ်းၼႆႉ ႁႅင်းထၢတ်ႈလႅတ်ႇၼႆႉ လီၵူဝ် မွၵ်ႈၵႃႈႁိုဝ်ၼႆ သူၸဝ်ႈတေလႆႈႁူႉဝႆႉဝႃႈ လီၵူဝ်လိူဝ်ပိူၼ်ႈတင်းမူတ်း ၼႂ်းလုမ်ႈၾႃႉ။ ပေႃးဝႃႈ ႁိူၼ်းလႂ်မီးၵူၼ်းတၢႆႁူင်ၼႂ်းႁိူၼ်း၊ မီးၵူၼ်းၶႅၼ်ၶေႃးတၢႆၼႂ်းႁိူၼ်း၊ မီးၵူၼ်းဢဝ်တူဝ်တၢႆၼႂ်းႁိူၼ်း ပေႃးၼႆၸိုင် ႁိူၼ်းလႂ်မီးၵူၼ်းတၢႆႁူင်ၼႂ်းႁိူၼ်း ပိူၼ်ႈၵေႃႈ ၽုၺ်ႇလဵၵ်းမၼ်းပႅတ်ႈတင်းမူတ်း၊ ၽုၺ်ႇလဵၵ်းမၼ်းပႅတ်ႈ ယဝ်ႉၵေႃႈ ႁႂ်ႈလႅတ်ႇထွင်ႇၶဝ်ႈႁိူၼ်း။ ပေႃးလႅတ်ႇထွင်ႇၶဝ်ႈႁိူၼ်းယဝ်ႉၼႆ ၽီတၢႆႁူင်ၼၼ်ႉ တၢႆၵႂႃႇယဝ်ႉၵေႃႈ ႁိူၼ်းလင်ၼၼ်ႉ ၽႂ်ၵႂႃႇယူႇၵေႃႈလႆႈဢႃႈ၊ လွင်ႈတၢႆႁူင် ဢမ်ႇမီးထႅင်ႈယဝ်ႉၼႃႇ။ ၽီတၢႆႁူင်ၵေႃႈ ပေႃးၺႃးလႅတ်ႇထွင်ႇ မၼ်းၵေႃႈတၢႆၵႂႃႇၵမ်းလဵဝ်။ ပေႃးဢမ်ႇလႆႈဢဝ်လႅတ်ႇထွင်ႇၶဝ်ႈႁိူၼ်းၼႆ ၽီတၢႆႁူင်ၼၼ်ႉ မၼ်းယူႇၼႂ်းႁိူၼ်းၼၼ်ႉတႃႇသေႇ မၼ်းဢမ်ႇၵႂႃႇလႂ်။ မၼ်းႁဵတ်းႁႂ်ႈၵေႃႉၼိုင်ႈယဝ်ႉတၢႆႁူင်၊ ၵေႃႉသွင်ၵေႃႈတၢႆႁူင်၊ ၵေႃႉသၢမ်ၵေႃႈတၢႆႁူင်၊ တၢႆႁူင်ၵႂႃႇတင်းၶိူဝ်းတင်းၶိူဝ်း ႁဵတ်းၼၼ်ၼႃႇ။ ပေႃးၵူၼ်းတၢႆႁူင်မီးၼႂ်းႁိူၼ်း လၢႆးၵႄႈမၼ်းၵေႃႈ ၵွၵ်းလဵၵ်း ၵွၵ်းဢၼ်မုင်းႁိူၼ်း၊ ပေႃးၵွၵ်းဢဝ်ၵေႃႈ ပၼ်လႅတ်ႇသွင်ႇၶဝ်ႈၼႂ်းႁိူၼ်း။ ပေႃးလႅတ်ႇသွင်ႇမူတ်းယဝ်ႉၵေႃႈ ပေႃးဢမ်ႇမီးလႅတ်ႇယဝ်ႉၵေႃႈ ၶိုၼ်းမုင်းၶိုၼ်းႁေ။ ၸိူင်ႉၼၼ်ၵေႃႈ ဢဝ်လႅတ်ႇမႃးလၢင်ႉပႅတ်ႈ ဢၼ်တၢႆႁူင်ၼၼ်ႉ ၵႄႈလႆႈၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢမ်ႇလီပၼ်လႅတ်ႇၶဝ်ႈႁိူၼ်း။ ပေႃးလႅတ်ႇၶဝ်ႈႁိူၼ်းၼႆ ပေႃးလႅတ်ႇၶဝ်ႈၵူင်ႁိူၼ်းၼႆ ၼႂ်းႁိူၼ်းသူၸဝ်ႈ မီးၶူဝ်းသွင်ႇၵတ်ႉသင်ၵေႃႈ ၵႄႈမူတ်းဢႃႈ။ ၶူဝ်းသွင်ႇဢီႈသင်ၵတ်ႉၵေႃႈ ၵႄႈပႅတ်ႈမူတ်းဢႃႈ။ မၼ်းဢမ်ႇမီးသင်ဢႃႈ၊ ၽလၢင်းၼၼ်ႉ ထၢတ်ႈမၼ်းၼၼ်ႉ ႁႅင်းမၼ်းဢမ်ႇမီးဢႃႈ ပေႃးလႅတ်ႇၶဝ်ႈႁိူၼ်း။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢမ်ႇၶႂ်ႈပၼ်လႅတ်ႇၶဝ်ႈႁိူၼ်းလႃးလႃး၊ ယႃႇပေပၼ်လႅတ်ႇထွင်ႇၵူင်ႁိူၼ်းလႃးလႃးၼႃႇ။ ပေႃးဝႃႈမၼ်းလီယူႇ၊ ပေႃးမၼ်းဢမ်ႇလီတႄႉ ပိူၼ်ႈဢဝ်လႅတ်ႇထွင်ႇဢႃႈ။ ပေႃးလႅတ်ႇထွင်ႇၵူင်ႁိူၼ်းၼႆ မဵဝ်းဢၼ်မီးၼႂ်းႁိူၼ်းၼၼ်ႉ တၢႆမူတ်း၊ မီးၵူၼ်းၵေႃႈဢမ်ႇတၢႆ။ ပေႃးပဵၼ်ဝိၺိၺ်ႇၶၼ်ငဝ်းႁႃႉ၊ ပဵၼ်ထၢတ်ႈႁႃႉ၊ ပဵၼ်တၶူဝ်းႁႃႉၼႆ ႁၢႆလၢႆမူတ်းဢႃႈ ပေႃးလႅတ်ႇထွင်ႇၶဝ်ႈႁိူၼ်းဢဝ်ၵေႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပိူၼ်ႈဢမ်ႇပၼ်လႅတ်ႇထွင်ႇၶဝ်ႈႁိူၼ်း၊ ပိူၼ်ႈဢမ်ႇပၼ်မီးႁူးလႃးလႃးၼႃႇ။ ပိူၼ်ႈဢမ်ႇပၼ်လႅတ်ႇထွင်ႇၶဝ်ႈႁိူၼ်းလႃးလႃး၊ လႅတ်ႇထွင်ႇၶဝ်ႈႁိူၼ်းၼႆႉ ႁႂ်ႈသတိၵၼ်ၼႃႇ။ မၼ်းတေႁဵတ်းႁႂ်ႈသူၸဝ်ႈ မူတ်းၽလၢင်းၵႂႃႇၵမ်းလဵဝ်။ ၽလၢင်းဢၼ်ဝႃႈပဵၼ်ၸိူင်ႉႁိုဝ်လႃႇ ၵႂၢမ်းတႆးႁဝ်းၼႆႉ ၽုင်းတၼ်းၶူဝ်း ႁၢႆၵႂႃႇမူတ်းဢႃႈ။ ယႃႇပေပၼ်လႅတ်ႇထွင်ႇၶဝ်ႈႁိူၼ်း၊ ယႃႇပေပၼ်ႁိူၼ်းမီးႁူးၼႃႇ၊ ႁိူၼ်းမီးႁူးၵေႃႈဢမ်ႇလီ။ ဢၼ်တီႈၵူၼ်းမၢင်တီႈ ပေႃးမုင်းလဵၵ်းၼႆႉ ၶဝ်ဢဝ်လဵၵ်းၶၢဝ်မႃးမုင်းၼႂ်းၵၢင်ႁိူၼ်းၼၼ်ႉ၊ ပေႃးၵၢင်ဝၼ်းၼႆႉ တေထွင်ႇလူင်းမႃးလႅင်းမူတ်းဢႃႈ ၼႂ်းႁိူၼ်း။ ပေႃးၵၢင်ၶိုၼ်းၵေႃႈလႅင်းဢဝ်ႁႂ်ႈၼၼ်ႉၼႃႇ။ ႁိူၼ်းလင်ၼၼ်ႉ သူၵႂႃႇတူၺ်းလႃႈ ပဵၼ်ယေႃးၵႃႇၼမ်ထူၼ်ႈဢႃႈ၊ ပဵၼ်ယေႃးၵႃႇလၢၵ်ႇလၢၵ်ႇလၢႆးလၢႆးၼႃႇ၊ ပဵၼ်ယေႃးၵႃႇ။ ပေႃးဝႃႈ မီးမဵဝ်းဢမ်ႇလီၼႂ်းႁိူၼ်းၵေႃႈ ပၼ်လႅတ်ႇထွင်ႇၶဝ်ႈၼႃႇ။ ပေႃးဝူၼ်ႉဝႃႈ ၼႂ်းႁိူၼ်းၼႆႉ မီးဢၼ်ပိၵ်ႉလၢပ်ႈ ပေႃးဝူၼ်ႉဝႃႈၸိူင်ႉၼႆၼႃႇ ၵႂႃႇဢဝ်မၢၵ်ႇၸၢင်ႈၼႆႉ ဢဝ်မၢၵ်ႇၸၢင်ႈၼႆႉ ဢဝ်ဝႂ်မၢၵ်ႇၸၢင်ႈၼႆႉ မႃးသႂ်ႇၼႂ်းၼမ်ႉ ႁႂ်ႈၽႅတ်ႇ ၽႅတ်ႇ ၽႅတ်ႇ ၼႂ်းႁိူၼ်းသူၼႃႇ။ မဵဝ်းဢၼ်ပိၵ်ႉလၢပ်ႈၼႂ်းႁိူၼ်းသူၵေႃႈ ႁၢႆမူတ်းဢႃႉၼႃႇ။ ဢဝ်မၢၵ်ႇၸၢင်ႈမႃးၽႅတ်ႇၼႃႇ။ ႁိူၼ်းၼႆႉ ပၼ်ၽွၼ်းလီၵူၼ်းႁဝ်း ပေႃးႁဵတ်းမႅၼ်ႈမဵဝ်းမၼ်း၊ ပေႃးႁဵတ်းဢမ်ႇမႅၼ်ႈမဵဝ်းႁိူၼ်းၼႆႉ ပၼ်တုၵ်ႉၶၵူၼ်းႁဝ်း တေႃႇၸူဝ်ႈသၢၵ်ႈ၊ ပၼ်ပဵၼ်ယေႃးၵႃႇ၊ ပၼ်တုၵ်ႉၶ ယၢပ်ႇၽိူဝ်ႉၶၼ်ၸႂ်၊ ပၼ်ၽၢၼ်ပၼ်ၵွတ်ႇၼႃႇ။ ပေႃးႁဝ်းႁဵတ်းဢမ်ႇမႅၼ်ႈမဵဝ်းမၼ်း၊ ပေႃးႁဵတ်းမႅၼ်ႈမဵဝ်းမၼ်းၸမ်ႉ ပၼ်ယူႇလီၵိၼ်ဝၢၼ်၊ ပၼ်ဢၵျူဝ်းမၼ်း ၵတ်းယဵၼ်သိူဝ်းသႃႇ ဢႃႇယုယိုၼ်းယၢဝ်း ႁၵ်ႉၵၼ်ၽွမ်ႉၵၼ် လႄႈ မီးငိုၼ်းမီးၶမ်း ပဵၼ်ၵူၼ်းမၢၵ်ႈၵူၼ်းမီးလႆႈၶႃႈ။ ၶေႃႈထီႉ 25 ႁိူၼ်းၼႆႉ ပေႃးၸူးသြႃႇတူၺ်းပၼ်ယဝ်ႉၵေႃႈ ပေႃးသြႃႇဝႃႈလီၼႆ တေပဵၼ်သထေးၵူႈၵေႃႉႁႃႉၼႆ ဢမ်ႇၸႂ်ႈ ဢမ်ႇၸႂ်ႈလႃးလႃး။ ဢထိပ်ႉပႄႇမၼ်းၼႆႉ မၼ်းမိူၼ်ၼင်ႇ လူင်ပွင်ၸိုင်ႈမိူင်းတႆး ၽွၵ်ႈတၢင်းဢဝ်တီႈပၢင်လူင်ၼႆႉ ၵႂႃႇထိုင်တွင်ႇၵျီး။ လူင်ပွင်ၸိုင်ႈမိူင်းတႆးၼႆႉ ႁဵတ်းသဵၼ်ႈတၢင်းပၼ်ၼေႃႈ သိုဝ်ႇယၢင် ယတႃႇယႃႇ ယတႃႇယႃႇၵျီး ၵတႃႇယႃႇၵျီး ၽေးရတ်ႉမေႇ သိုဝ်ႇသဵၼ်ႈတၢင်းသူပၼ်ၼႃႇ။ လုၵ်ႉဢဝ်ပၢင်လူင် မိူဝ်းထိုင်တွင်ႇၵျီးၼႆႉ သိုဝ်ႇသဵၼ်ႈတၢင်းပၼ်ၼႃႇ။ ၼႆႉပဵၼ်ၼႃႈတီႈလူင်ပွင်ၸိုင်ႈႁဵတ်းပၼ်။ ၵူၺ်းၵႃႈ ပေႃးသူၶႂ်ႈၵႂႃႇထိုင်တွင်ႇၵျီးၵေႃႈ သူတွင်ႈၼႂ်း သူတေလႆႈလုၵ်ႉဢဝ်တီႈႁိူၼ်းသူလႄႈ ႁေႃႈၵႃးဢဝ်တီႈႁိူၼ်းသူလႄႈ ၵႂႃႇထိုင်တွင်ႇၵျီး ၸင်ႇၵွႆႈထိုင်ၼႃႇ။ ဢထိပ်ႉပႄႇမိူၼ်ၵၼ်။ ပေႃးသူၸဝ်ႈဢမ်ႇႁေႃႈၵႃးလုၵ်ႉတီႈႁိူၼ်းၵႂႃႇတွင်ႇၵျီး သူၵေႃႈဢမ်ႇထိုင်တွင်ႇၵျီးလႆႈ။ ဢထိပ်ႉပႄႇမိူၼ်ၵၼ်။ ပေႃးဝႃႈသြႃႇမိူဝ်းၸတ်းပၼ်ႁိူၼ်းသူလႄႈ လီယဝ်ႉၼႆ ပေႃးသူၸဝ်ႈၼင်ႈၵိၼ်ၼမ်ႉၼဵင်ႈဢေႃႈၵူၺ်း ၼင်ႈၵိၼ်ၼမ်ႉၼဵင်ႈႁေ ၼွၼ်းၶိတ်းၶႃၵႆႇၵွၼ်းတႄႉ မၼ်းပဵၼ်သထေးလႆႈၼင်ႇၵဝ်ႇ။ ပေႃးဝႃႈသြႃႇၼႆႉ ၸတ်းပၼ်ႁိူၼ်းသူလီယဝ်ႉ မႅၼ်ႈမဵဝ်းဢေႃႈ ပေႃးၼႆ ပေႃးသူၶႂ်ႈပဵၼ်ၵူၼ်းမီး သူၵေႃႈလူဝ်ႇႁဵတ်းၵၢၼ်ၼႃႇ လူဝ်ႇႁဵတ်းၵၢၼ်။ ပေႃးသူၸဝ်ႈၼွၼ်းၶိတ်းၶႃၵႆႇၵွၼ်း ႁႂ်ႈၵိၼ်ၼမ်ႉၼဵင်ႈဢေႃႈၵူၺ်းတႄႉ ဢမ်ႇပဵၼ်သထေးလႆႈၼင်ႇၵဝ်ႇၼႃႇ။ ပေႃးဝႃႈမီးႁိူၼ်းမႅၼ်ႈမဵဝ်းမၼ်းၼႃႇ ႁိူၼ်းလီယဝ်ႉၼႆၵေႃႈ လူဝ်ႇႁဵတ်းၵၢၼ်။ ပေႃးႁဵတ်းၵၢၼ် ၵွပ်ႈပိူဝ်ႈဝႃႈ ႁိူၼ်းၼႆႉ တေပၼ်ၽွၼ်းလီသူၸဝ်ႈယဝ်ႉ၊ သူၸဝ်ႈတေပဵၼ်ၵူၼ်းမီးယဝ်ႉ၊ ႁႃၵိၼ်ငၢႆႈ ၵႃႉၶၢႆလီ ႁၵ်ႉၵၼ်ၽွမ်ႉၵၼ် ဢႃႇယုယိုၼ်းယၢဝ်း ယူႇလီၵိၼ်ဝၢၼ် ပဵၼ်ၵူၼ်းမၢၵ်ႈၵူၼ်းမီးလႆႈၼႃႇ။ ဢထိပ်ႉပႄႇပဵၼ်ၸိူင်ႉၼၼ်။ မိူၼ်ၼင်ႇ ပေႃးႁဝ်းယူႇမိူင်းတႆးၵေႃႈ လူင်ပွင်ၸိုင်ႈႁဵတ်းသဵၼ်ႈတၢင်းပၼ်ႁဝ်း လုၵ်ႉဝဵင်းၼိုင်ႈၵႂႃႇဝဵင်းၼိုင်ႈ ပိူၼ်ႈၽွၵ်ႈတၢင်းပၼ်ႁဝ်း။ ပေႃးႁဝ်းႁမ်ႉၼင်ႈၵႃႈႁိူၼ်းႁဝ်းၼႆႉ ႁဝ်းဢမ်ႇႁေႃႈၵႃးၵႂႃႇတႄႉ ႁဝ်းဢမ်ႇၵႂႃႇထိုင်ၼေႃႈ ဝဵင်းထႅင်ႈဝဵင်းၼၼ်ႉ ဢၼ်ပိူၼ်ႈႁဵတ်းသဵၼ်ႈတၢင်းၵႂႃႇပွင်ႇပၼ်ၼၼ်ႉ။ ႁဝ်းၶႂ်ႈၵႂႃႇလုၵ်ႉပၢင်လူင်ၵႂႃႇမိူင်းသူႈ ပေႃးႁဝ်းၼင်ႈတီႈပၢင်လူင်ႁေဝႃႈ ၶႂ်ႈၵႂႃႇမိူင်းသူႈ ၶႂ်ႈၵႂႃႇမိူင်းသူႈ သဵၼ်ႈတၢင်းပိူၼ်ႈၽွၵ်ႈပၼ်ၼေႃႈ ႁဝ်းသမ်ႉႁေႃႈၵႃးၵႂႃႇ ႁဝ်းၵေႃႈဢမ်ႇထိုင်မိူင်းသူႈလႆႈၼင်ႇၵဝ်ႇ။ ပေႃးႁဝ်းၶႂ်ႈထိုင်မိူင်းသူႈ ႁဝ်းၵေႃႈလူဝ်ႇလုၵ်ႉဢဝ်တီႈပၢင်လူင် ႁေႃႈၵႃးမိူင်း ႁေႃႈၵႃးပၢင်လူင် မိူဝ်းထိုင်မိူင်းသူႈ မိူၼ်ၼၼ်ၼေႃႈ။ ႁိူၼ်းယေးၵေႃႈမိူၼ်ၼၼ်ၼႃႇ။ ပေႃးဝႃႈသြႃႇၵႂႃႇၸတ်းပၼ်ၼေႃႈ မႅၼ်ႈမဵဝ်းမၼ်းၼေႃႈၼႆ သူၸဝ်ႈလူဝ်ႇၶတ်းၸႂ်ႁႃငိုၼ်းၼႃႇ ၶတ်းၸႂ်ႁဵတ်းၵၢၼ်ၼႃႇ မၼ်းၸင်ႇၵွႆႈပဵၼ်သထေးလႆႈ မၼ်းၸင်ႇၵွႆႈမႅၼ်ႈမဵဝ်းမၼ်း။ ပေႃးဝႃႈမိူင်းတႆးၼႆႉ တေပဵၼ်ၸိူင်ႉႁိုဝ်ၼႆ ပေႃးဝႃႈမိူင်းတႆးၼႆႉ တေပဵၼ်ၸိူင်ႉႁိုဝ် ၵႂႃႇယူႇပုၼ်ႉလုၵ်ႈ ၵႂႃႇယူႇပုၼ်ႉ ၵႂႃႇယူႇပုၼ်ႉ။ ပေႃးဝႃႈမိူင်းတႆးၼႆႉ ပဵၼ်ၸိူင်ႉႁိုဝ်ၼႆ ၽႅၼ်ႇလိၼ်မိူင်းတႆး ၽႅၼ်ႇထီႉမိူင်းတႆး မႄႈပူင်ႇမိူင်းတႆးၼၼ်ႉ ၽႅၼ်ႇလိၼ်မိူင်းတႆးၼၼ်ႉ ၽၢႆႇတၢင်းၸၢၼ်း တိတ်းၸပ်းဢီႈသင်ၼႃႇ၊ ၽၢႆႇတၢင်းၸၢၼ်း တိတ်းၸပ်းဢီႈသင်။ ၽၢႆႇတၢင်းၸၢၼ်းၼၼ်ႉ တိတ်းၸပ်းဢီႈသင်ၵေႃႈ ဢၼ်လုၵ်ႉတၢင်းၸၢၼ်း တေၶဝ်ႈမႃးႁႅင်းလိူဝ်ပိူၼ်ႈ ၼႂ်းမိူင်းတႆး။ သူၸဝ်ႈပွင်ႇၸႂ်ၼေႃႈ။ မိူင်းတႆးတေပဵၼ်ၸိူင်ႉႁိုဝ်ၼႆ သူၸဝ်ႈဢဝ်မႄႈပူင်ႇမိူင်းတႆးမႃးတူၺ်းလႃႈ။ ဢဝ်မႄႈပူင်ႇမႃးတူၺ်း ဢဝ်မႄႈပူင်ႇမႃးတူၺ်းႁင်းၵူၺ်း ဢဝ်ၽႅၼ်ႇထီႉမႃးတူၺ်းႁင်းၵူၺ်းလႄႈ။ ၽၢႆႇတၢင်းၸၢၼ်းၼၼ်ႉ တိတ်းၸပ်းမိူင်းလႂ် မိူင်းတႆးၵေႃႈတေလႆႈမိူၼ်ၼၼ်ၶႃႈ။ ၵမ်ႈၼမ်။ ႁဵတ်းသင်လႄႈမိူၼ်ၼၼ် ၵွပ်ႈပိူဝ်ႈဝႃႈ မိူဝ်ႈၵႆႈလုင်းသြႃႇလၢတ်ႈဝႃႈ လူမ်းၼႆႉ မၼ်းလုၵ်ႉတၢင်းၸၢၼ်းၵႂႃႇတၢင်းႁွင်ႇၼႃႇ။ မိူၼ်ၼင်ႇႁဝ်းၶႃႈၵႂႃႇႁၼ်ၼမ်ႉၼၼ်ႉၼႃႇ ၼမ်ႉၼႆႉ မၼ်းလုၵ်ႉတၢင်းတီႈသုင်ႁေ လႆၸူးတီႈတႅမ်ႇ။ ဢၼ်ၼႆႉပဵၼ်ထမ်ႇမၸၢတ်ႈ ဢမ်ႇမီးၽႂ်ၵႂႃႇယႃႉမၼ်းလႆႈ။ ၸွင်ႇမီးၽႂ်ႁဵတ်းလႆႈ ၼမ်ႉၼႆႉ မၼ်းလုၵ်ႉတီႈတႅမ်ႇႁေ လႆၶိုၼ်ႈတီႈသုင် ၸွင်ႇမီးၽႂ်ႁဵတ်းလႆႈ ဢမ်ႇႁဵတ်းလႆႈ။ မၼ်းပဵၼ်ၽိင်ႈၽႃႉသၽႃႇဝ ႁဵတ်းမႃးဝႆႉယဝ်ႉ။ ပေႃးသူၶႂ်ႈႁူႉဝႃႈ မိူင်းတႆးတေမိူၼ်ႁိုဝ်ၼႃႇ ပေႃးထွမ်ႇလၢႆးၵၢၼ်လုင်းသြႃႇ ၵမ်းၵႂႃႇတူၺ်းမႄႈပူင်လႄႈ ၵႂႃႇတူၺ်းၽႅၼ်ႇထီႉမိူင်းတႆးလႄႈ ၽၢႆႇတၢင်းၸၢၼ်း တိတ်းၸပ်းဢီႈသင်ၵေႃႈ တေပဵၼ်ၸိူင်ႉၼၼ်။ ၵေႃႈႁိုင်မႃး မိူင်းထႆးၼႆႉ ႁဵတ်းသင်လႄႈ မိူင်းထႆးၼႆႉ ပဵၼ်သထေးလႃႇၼႆ မိူင်းထႆးၼႆႉ ႁဵတ်းသင်လႄႈ ပဵၼ်သထေး။ သူတူၺ်းၽႅၼ်ႇထီႉမိူင်းထႆးလႄႈ ပေႃးသူႁၼ်ၽႅၼ်ႇထီႉမိူင်းထႆး ပေႃးႁၼ်မႄႈပူင်မိူင်းထႆး ပေႃးႁၼ်မႄႈပူင်မိူင်းထႆးၼႃႇ သူတေႁၼ်ဝႃႈ ၽၢႆႇတၢင်းၸၢၼ်းၼၼ်ႉ တိတ်းၼမ်ႉပၢင်ႇလၢႆႇ။ ၽၢႆႇတၢင်းၸၢၼ်းၼၼ်ႉ တိတ်းၼမ်ႉပၢင်ႇလၢႆႇ။ ပေႃးမၼ်းတိတ်းၸပ်းၼမ်ႉပၢင်ႇလၢႆႇ ပေႃးၼႆၼႆႉ မိူင်းထႆးၼႆႉ ပဵၼ်သထေးလိူဝ်ပိူၼ်ႈ။ ပေႃးဝႃႈ ၼမ်ႉပၢင်ႇလၢႆႇၼၼ်ႉ ဢဝ်လူမ်းၼႂ်းၼမ်ႉပၢင်ႇလၢႆႇ ၶဝ်ႈမႃးၼႂ်းမိူင်းထႆးၼႆႉ တဵမ်တဵမ်ၵမ်းလဵဝ်ဢႃႈ။ ပေႃးၶဝ်ႈမႃးႁွတ်ႈၼႂ်းမိူင်းထႆးယဝ်ႉၼႆႉ လူမ်းၸိူဝ်းၼၼ်ႉ မၼ်းမႃးၺႃးလွႆၼႃႇ မႃးၺႃးလွႆ မိူၼ်ၸိူင်ႉၵဵင်းမႆႇ သမ်ႉပဵၼ်လွႆသုင် လူမ်းတီႈပၢင်ႇလၢႆႇၵေႃႈ မႃးတွင်ႈသႂ်ႇလွႆၸိူဝ်း ႁေၵေႃႈ မုၼ်ယူႇၼႂ်းမိူင်းထႆးၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ၼႂ်းဢေးသျႃးတႃဝၼ်းဢွၵ်ႇၸဵင်ႇတႂ်ႈၼႆႉ ႁဵတ်းသင်လႄႈ မိူင်းထႆးၼႆႉ ပဵၼ်မိူင်းသထေးလႆႈလႃႇ၊ မိူင်းသင် ပႄႉလူၺ်းလႃႇ ပႄႉမၢၵ်ႈမီးလႃႇၼႆႉ ပႄႉပဵၼ်မိူင်းမၢၵ်ႈမီးလႃႇၼႆႉ မၼ်းပဵၼ်သၽႃႇဝဢေႃႈ။ သၽႃႇဝလူမ်းၼႆႉ လုၵ်ႉတၢင်းၸၢၼ်းမႃးၸိူင်ႉၼႆ ၼင်ႇလိၼ် ၽႅၼ်ႇလိၼ်မိူင်းထႆးၼၼ်ႉ တၢင်းၸၢၼ်းၼၼ်ႉၵေႃႈ ၸပ်းႁႂ်ႈပၢင်ႇလၢႆႇၵမ်းလဵဝ် မၼ်းလႆႈလူမ်းလီၶႃႈ။ ၽူဝ်မေးၽိတ်းၵၼ်လႄႈ ၽူဝ်မေးဢမ်ႇမႅၼ်ႈၵၼ် ၵူၼ်းၼႂ်းႁိူၼ်းဢမ်ႇထုၵ်ႇၵၼ်ၸိူဝ်းၼႆႉ ၸတ်းႁိူၼ်းပၼ်။ ပေႃးၸတ်းႁိူၼ်းပၼ်ယဝ်ႉၼႆ တေလီယူႇႁႃႉၼႆ ဢမ်ႇၸႂ်ႈၸိူင်ႉၼၼ်ၶႃႈ။ သူၸဝ်ႈလူဝ်ႇ ပေႃးဝႃႈၸတ်းပၼ်လီယဝ်ႉၼႆ လူဝ်ႇ တူဝ်သူၸဝ်ႈၵေႃႈလူဝ်ႇမႄးဢႃႈ ဢၵျၢင်ႉသူၸဝ်ႈၵေႃႈလူဝ်ႇမႄးဢႃႈ။ ပေႃးႁဝ်းၶႃႈႁဵတ်းပၼ်ယဝ်ႉ ပေႃးသူၸဝ်ႈဢမ်ႇႁဵတ်းၸွမ်း မၼ်းၵေႃႈဢမ်ႇၵိူတ်ႇ ဢမ်ႇၵိူတ်ႇ ဢမ်ႇပေႃႇၽွၼ်းလီမႃး ဢမ်ႇလႆႈၽွၼ်းလီမႃး။ ၵုမ်ႇပၼီႇသူၸဝ်ႈၼႆႉ မီးပျႃႉသၼႃႇ ပေႃးႁဝ်းၶႃႈၵႂႃႇၵႄႈပၼ်ၼႃႇ ပေႃးသူၸဝ်ႈႁဵတ်းၸွမ်း ၵုမ်ႇပၼီႇသူၸဝ်ႈၵေႃႈ ၵႂႃႇလွတ်ႈလႆႈ မၢၵ်ႈမီးလႆႈ။ တႄႇဝႃႈ ပေႃးသူၸဝ်ႈဢမ်ႇႁဵတ်းၸွမ်း ၵုမ်ႇပၼီႇသူၸဝ်ႈၵေႃႈ လူမ်ႉလႆႈမိူၼ်ၵၼ်ၼႃႇ။ မႄးပၼ်ႁေ ဢမ်ႇႁဵတ်းၸွမ်းၵေႃႈ လူမ်ႉလႆႈမိူၼ်ၵၼ်။ မိူၼ်ႁဝ်းၵႂႃႇတီႈသေႇၶၢၼ်း ႁဝ်းၵႂႃႇလႆႈယႃမႃး ပေႃးႁဝ်းဢမ်ႇၵိၼ် ယေႃးၵႃႇၵေႃႈဢမ်ႇႁၢႆ။ မိူၼ်ႁဝ်းမီးတုမ်ႇၶီႈမႅင်းမူၼ်း ပေႃးႁဝ်းဢမ်ႇၵွၵ်းပႅတ်ႈ မၼ်းၵေႃႈဢမ်ႇႁၢႆၶႃႈ။ မၼ်းမီးၵၼ်ၼႆႉ တုမ်ႇၶီႈမႅင်းမူၼ်း။ ၵွပ်ႈပိူဝ်ႈၸိူင်ႉၼၼ် ဢီႈသင်ၵေႃႈယဝ်ႉ မၼ်းတေလႆႈဢိင်ပိုင်ႈၵၼ်တင်းသွင်ၽၢႆႇ ၸင်ႇၵွႆႈႁၼ်ၽွၼ်းလီမၼ်းၶႃႈဢေႃႈ။ ၵႂႃႇထွမ်ႇတြႃး ဢမ်ႇၸႂ်ႈဝႃႈ ၵႂႃႇထွမ်ႇတြႃး မိူၼ်ၸဝ်ႈသဵင်လီႁေ မေႃႁေႃးၼႃႇ သဵင်လီၼႃႇႁေ ႁဝ်းတေလႆႈၼိပ်ႉပၢၼ်ႇ ဢမ်ႇၸႂ်ႈ ဢမ်ႇၸႂ်ႈၶႃႈ။ မုၼ်ၸဝ်ႈၶဝ်သွၼ် ၸဝ်ႈႁဝ်းၶဝ်သွၼ်ယဝ်ႉ ၽြႃးပဵၼ်ၸဝ်ႈသွၼ်ယဝ်ႉ ႁဝ်းလူဝ်ႇႁဵတ်းၸွမ်း ၵႂၢမ်းသင်ႇသွၼ်ၶဝ်ၸဝ်ႈ ႁဝ်းၸင်ႇၵွႆႈတေလႆႈၽွၼ်းလီမၼ်း။ ဢမ်ႇၸႂ်ႈထွမ်ႇ မုၼ်ၸဝ်ႈမေႃပျၢၵ်ႈ မုၼ်ၸဝ်ႈႁေႃးတြႃး သဵင်လီသဵင်ဝၢၼ် လႄႈ ႁဝ်းတေလႆႈၽွၼ်းလီမၼ်း ဢမ်ႇၸႂ်ႈ။ ႁဝ်းၵႂႃႇထွမ်ႇမႃးတြႃးတေႃႇၽြႃးပဵၼ်ၸဝ်ႈယဝ်ႉ ႁဝ်းၵႂႃႇထွမ်ႇၸဝ်ႈၶဝ်လၢတ်ႈယဝ်ႉ ၶေႃႈသင်ႇၵႂၢမ်းသွၼ်ၶဝ်ၼၼ်ႉ ႁဝ်းလူဝ်ႇၵဵပ်းမႃးႁေလႄႈ ႁဵတ်းၸွမ်း ဢၼ်ၼႆႉၸင်ႇၵွႆႈပေႃႇပဵၼ်မႃး ၽွၼ်းလီမၼ်း တီႈတူဝ်ႁဝ်းၶႃႈ။ တင်းသွင်ၽၢႆႇ လႆႈ ၵေႃႉၼိုင်ႈမေႃႁေႃးမေႃလၢတ်ႈ ႁဝ်းၶႃႈၸမ်ႉမေႃႁဵတ်းၸွမ်း ၸင်ႇၵွႆႈႁၼ်ၽွၼ်းလီမၼ်းၶႃႈဢေႃႈ။ ပေႃးပိူၼ်ႈဝႃႈ သြႃႇၼႆႉ ပေႃးထၢၼ်ႈၶဝ်ၵျႃႉ ၸိုင်ၶဝ်ဢမ်ႇတူၺ်းတူဝ်ၶဝ်ၶိုၼ်းလႃႇ မိူဝ်ႈလႂ်ၶဝ်တေၵျႃႉ။ ၵႂၢမ်းတွပ်ႇမၼ်းၵေႃႈ သြႃႇၼႆႉၵျႃႉၵူႈၵေႃႉၶႃႈဢေႃႈ။ ႁဵတ်းသင်လႄႈသြႃႇၵျႃႉ သူတူၺ်းဢဝ်ၵေႃႈ သူႁူႉယူႇယဝ်ႉ။ သြႃႇၵေႃႉလႂ် ဢမ်ႇၼၼ်ၵေႃႈ ၵူၼ်းၵေႃႉလႂ် ဢမ်ႇၼၼ်ၵေႃႈ မုၵ်ႉၸုမ်းလႂ် ဢမ်ႇၼၼ်ၵေႃႈ ၽၢႆႇလႂ်ၽၢႆႇၼိုင်ႈ ဢၼ်မီးပိူၼ်ႈႁပ်ႉတွၼ်ႈ ႁူမ်ၸူမ်း ပႂ်ႉႁပ်ႉတွၼ်ႈ ဢၼ်ၼၼ်ႉၼၼ်ႉ မီးပႃႇရမီႇ မီးဢမ်ႇၼၢတ်ႈ ဢွင်ႇၵူႈမဵဝ်းၶႃႈ ၼႃႈၵၢၼ်ၶဝ်။ ဢမ်ႇဝႃႈၵူၼ်းၵေႃႉလႂ် ဢမ်ႇဝႃႈၸုမ်းလႂ် ဢမ်ႇဝႃႈၽူႈလႂ် ၵႂႃႇတၢင်းလႂ် ပိူၼ်ႈဢမ်ႇၶႂ်ႈႁၼ်ၼႃႈ၊ ၵႂႃႇတၢင်းလႂ် ပိူၼ်ႈလီၸင်း၊ ပေႃးတေမႃး ပိူၼ်ႈပေႃးႁႃတၢင်းပၢႆႈ၊ ပေႃးတေမႃး ပိူၼ်ႈပေႃးႁႃတၢင်းဝႄႈ။ ဢၼ်ၼၼ်ႉၼၼ်ႉ လူမ်ႉၸူမ်ၶႃႈ၊ လူမ်ႉၸူမ်ၼႄႈၼွၼ်း၊ လူမ်ႉၸူမ်ၼႄႈၼွၼ်းၶႃႈ။ ပေႃးပဵၼ်ၸိူင်ႉၼၼ် သြႃႇၵေႃႈမိူၼ်ၵၼ်။ ႁဝ်းၶႃႈပဵၼ်သြႃႇ ႁဝ်းၵႂႃႇလႂ် ပိူၼ်ႈပႂ်ႉႁပ်ႉတွၼ်ႈ ပိူၼ်ႈႁူမ်ၸူမ်း ပိူၼ်ႈၽိတ်ႈပၢင်း ဢွင်ႇၶႃႈဢေႃႈ။ ၵႂႃႇတၢင်းလႂ် ပိူၼ်ႈဢမ်ႇၶႂ်ႈႁၼ်ၼႃႈ၊ ၵႂႃႇတၢင်းလႂ် ပိူၼ်ႈႁႃတၢင်းဝႄႈႁဝ်း တၢင်းပၢႆႈႁဝ်း လူမ်ႉၸူမ်ၶႃႈဢေႃႈ။ ပေႃးဝႃႈ ၵႂႃႇတၢင်းလႂ် ပိူၼ်ႈႁူမ်ၸူမ်းႁပ်ႉတွၼ်ႈ ၼၼ်ႉမီးပႃႇရမီႇ မီးဢမ်ႇၼၢတ်ႈ၊ လၢတ်ႈသင်ၵေႃႈ ပိူၼ်ႈႁဵတ်းၸွမ်း ယုမ်ႇယမ်။ ပေႃးၼႆၸိုင် မီးပႃႇရမီႇ မီးဢမ်ႇၼၢတ်ႈ ၼႃႈၵၢၼ်တိုၼ်းဢွင်ႇ တိုၼ်းၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ၶိုၼ်ႈယႂ်ႇႁိူဝ်ႈႁိူင်း ဢမ်ႇႁၢင်ႉၶႃႈ။ ၵူၼ်းမၢင်ၵေႃႉထၢမ်ဝႃႈ ႁဝ်းၶႃႈႁဵတ်းၵၢၼ်လႆႈဝၼ်း 300 ၵူၺ်း၊ ႁဵတ်းၵၢၼ်လႆႈဝၼ်း 300 ႁႃၸဝ်ႉၵိၼ်ၶမ်ႈ ႁႃၸဝ်ႉၵိၼ်ၶမ်ႈ၊ ၶႂ်ႈမေးဝႃႈႁိူၼ်း ၶႂ်ႈတူၺ်းဝႃႈႁိူၼ်း ဢမ်ႇမီးငိုၼ်းၵႃႈၸူးၶႃႈၼႆ။ ဢမ်ႇလူဝ်ႇသဵင်ႈငိုၼ်းသေပႅၵ်ႉၶႃႈ၊ ဢမ်ႇလူဝ်ႇသဵင်ႈငိုၼ်းသေဝၢတ်ႇၶႃႈ၊ ဢမ်ႇလူဝ်ႇသဵင်ႈငိုၼ်းသေမူးသေပႄးၶႃႈ။ ယွၼ်းႁႂ်ႈသူၸဝ်ႈထွမ်ႇဢၼ်ႁဝ်းၶႃႈလၢတ်ႈ၊ သူၸဝ်ႈႁဵတ်းၵူၺ်းၵေႃႉလဵဝ် လႆႈၵူႈမဵဝ်းၶႃႈ။ ၶႂ်ႈၵျူဝ်ႇလီၵေႃႈ ႁဝ်းၶႃႈလၢတ်ႈၼႄ လၢႆးလွတ်ႈၵႃႇထႃႇႁႂ်ႈၵျူဝ်ႇလီ၊ ၶႂ်ႈလၢပ်ႈလီ ႁဝ်းၶႃႈၵေႃႈလွတ်ႈၵႃႇထႃႇလၢပ်ႈလီ သွၼ်ပၼ်သူၸဝ်ႈ။ ၶႂ်ႈႁႂ်ႈႁၵ်ႉၵၼ် ႁဝ်းၶႃႈၵေႃႈသွၼ်ပၼ်ၵႃႇထႃႇ ႁႃႇၼုမႃႇၼ ၼသင်ႇသတင်ႇ။ ၶႂ်ႈႁႂ်ႈၸႂ်ၵျေႃႇၸႂ်သိူဝ်း ႁဝ်းၶႃႈၵေႃႈသွၼ်ၵႃႇထႃႇပၼ် မႁႃႇၼုမႃႇၼ ၼသင်ႇသတင်ႇ သွၼ်ပၼ်ၼႆႉ။ ဢမ်ႇလူဝ်ႇသဵင်ႈငိုၼ်းသေမူးသေပႄး၊ ဢမ်ႇလူဝ်ႇသဵင်ႈငိုၼ်းသေဝၢတ်ႇၶႃႈ။ ထွမ်ႇလၢႆးၵၢၼ်ႁဝ်းၶႃႈသေလႄႈ သူၸဝ်ႈႁဵတ်းၸွမ်းတႄႉၶႃႈလႃႈ။ သူၸဝ်ႈတေလႆႈလီၵူႈမဵဝ်းၶႃႈ။ သူၸဝ်ႈဢမ်ႇလူဝ်ႇသဵင်ႈငိုၼ်းတီႈလႂ်၊ ဢမ်ႇလူဝ်ႇသဵင်ႈငိုၼ်းတီႈၽႂ်၊ ဢမ်ႇလူဝ်ႇမႃးသဵင်ႈငိုၼ်းတေႃႇႁဝ်းၶႃႈလူး။ မၼ်းတိုၼ်းလီၵူႈမဵဝ်းၶႃႈ။ သူၼ်ထုၵ်ႇလီမီးတၢင်းလင်ႁိူၼ်း ၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ဢၼ်ၵိၼ်လႆႈ ၼၼ်ႉတေပၼ်ၽွၼ်းလီ ၼႆၶႃႈၼေႃႈ။ လႄႈၵေႃႈ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ်ယဝ်ႉၶႃႈ။ ၵေႃႈယွၼ်းသူးႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၼေႃႈ ၶဝ်ၵူႈၵေႃႉၵူႈၵူၼ်း ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ ၵဵပ်းဝႆႉၵွၼ်ႇ။